ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁဝ်းႁၵ်ႉမၼ်း မၼ်းဢမ်ႇႁၵ်ႉႁဝ်း ႁေႃးဝႆႉမိူဝ်ႈဝၼ်းထီႉ 10 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၵေႃႈဢမ်ႇလႆႈ။ ပေႃးၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၼႆၵေႃႈတၢႆ၊ ပေႃးဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၼႆၵေႃႈတၢႆ၊ ပေႃးပွင်းယဝ်ႉၼႆ မၼ်းဢမ်ႇဝႅပ်ႈၶိုၼ်းၵေႃႈတၢႆၼႆ၊ ပေႃးဝႅပ်ႈယဝ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆ။ ဝႃႈဢမ်ႇမီးဢၼ်လႂ် တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ဝႃႈႁဝ်းဢုပ်ႉပိူင်ႇၶွင်ဢမ်ႇလႆႈၼႆႉ ဢမ်ႇမီးဢၼ်ၼႆႉၸိူဝ်းလွင်ႈ ၼႆႉ တီႈတႄႉမၼ်းၼႆႉၵေႃႈ ၶႂ်ႈႁႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႅမ်ႇလီၼႆႉ ၸႂ်ႁဝ်းၼႆႉ ၵမ်ႈၼမ်ၵေႃႈ ယဝ်ႉဝူၼ်ႉၵႂႃႇတၢင်းလင်၊ ၵမ်ႈပေႃးယဝ်ႉ ဝူၼ်ႉၵႂႃႇလွင်ႈတၢင်းၼႃႈ၊ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်၊ ၵမ်ႈပေႃးယဝ်ႉၵေႃႈ ၵုမ်ႇၵႃႈၽူင်ႉၽူင်ႉပိဝ် မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈဢီႈပွၵ်ႈၼႆႉ ဢၼ်မၼ်းၽူင်ႉၵႂႃႇတၢင်းလင်ၼႆႉ မိူၼ်ၵူၼ်းတၢႆ၊ ဢၼ်မၼ်းၽူင်ႉတၢင်းၼႃႈ မိူၼ်ၵူၼ်းၼွၼ်းလပ်း၊ ဢၼ်မၼ်းဝူၼ်ႉသင်လႃးလႃးၼႆႉ သမ်ႉမိူၼ်ၼင်ႇၵူၼ်းတႃမွတ်ႇ၊ ဢၼ်မၼ်းၽူင်ႉၽူင်ႉပိဝ်ပိဝ်ၼၼ်ႉၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၸႂ် ပဵၼ်ႁဝ်းထၢင်ႇဝႃႈ ပဵၼ်ၶွင်ႁဝ်းၼႆႉၵေႃႈ ဢမ်ႇၸႂ်ႈ၊ ပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ဢၼ်ပျေႃႇမူၼ်ႈသိူဝ်းသႃႇၸႂ်မႃးၼၼ်ႉၼႆႉ ၵေႃႉလႂ်ၵေႃႈၸိူၵ်ႈ ၶႂ်ႈသွၵ်ႈၶႂ်ႈႁႃဢဝ်တိၵ်းတိၵ်း။ ဢၼ်တုၵ်ႉၶမႃးၼႆႉ ၵေႃႉလႂ်ၵေႃႈၸိူၵ်ႈ ၶႂ်ႈပၢႆႈမၼ်းယူႇတိၵ်းတိၵ်း ထၢင်ႇဝႃႈပၢႆႈမၼ်းလႆႈၼၼ်ႉၼႃႇ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ ႁွင်ႉဝႃႈ လေႃးၵုတ်ႉတရ။ လေႃးၵုတ်ႉတရၼႆႉ မၼ်းထမ်ႇမတႃႇ မၼ်းသၢၼ်ၶတ်းလူၵ်ႈလေႃးၵ။ ၼႂ်းလူၵ်ႈလေႃးၵၼႆႉ မၼ်းမီးၵိူတ်ႇ မီးထဝ်ႈ မီးပဵၼ် မီးတၢႆ။ ၼႂ်းလေႃးၵုတ်ႉတရသမ်ႉဝႃႈ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈတိုၼ်းမီး၊ ပေႃးမီးၸဵပ်း မီးမႆႈ မီးၶႆႈ မီးၼၢဝ် ဢၼ်ၸဵပ်းဢမ်ႇမႆႈ ဢမ်ႇၶႆႈဢမ်ႇၼၢဝ်ၵေႃႈမီး၊ ပေႃးမီးတၢႆၼႆႉ ဢၼ်တၢႆတိုၼ်းမီး။ ၼႆႉ မၼ်းသၢၼ်ၶတ်း လူၵ်ႈလေႃးၵၼႆႉ ပဵၼ်လေႃးၵုတ်ႉတရ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်လႃႇ၊ ပဵၼ်ဢတ်ႉတ ႁဵတ်းႁႂ်ႈၵိူတ်ႇ ႁဵတ်းႁႂ်ႈထဝ်ႈ ႁဵတ်းႁႂ်ႈပဵၼ် ႁဵတ်းႁႂ်ႈတၢႆၼႆႉ။ ဢၼတ်ႉတသမ်ႉ တီႈဢွၼ်ႁဝ်းပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁွင်ႉဝႃႈ ဢၼတ်ႉတဝိၸ်ႉၸႃႇ။ သင်ဝႃႈၼႃႇ ၵူႈၸိူဝ်ႉၵူႈလွင်ႈၼႆႉ တႄႉမၼ်းမႃးၼီႈၸၢင်ႈယႃႉၵဝ်ႇ တိၵ်းတိၵ်းၼၼ်ႉၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈၼႆႉ ပၢႆႈၼမ်။ ဢတ်ႉတပၢႆႈၼမ် ပၢႆႈၼႂ်းၼႆႉ ပေႃးႁဝ်းႁတ်းၸုၼ်ႉဢတ်ႉတတၢင်းၼွၵ်ႈလႆႈၼႆႉ ဢတ်ႉတတၢင်းၼႂ်းၼႆႉ မၼ်းၵေႃႈႁိုဝ် ႁဝ်းလူဝ်ႇႁတ်း ႁဝ်းလူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ် ႁဝ်းလူဝ်ႇႁတ်းတၢႆ ႁဝ်းလူဝ်ႇႁတ်းတူၺ်းၸဵပ်း ႁဝ်းလူဝ်ႇႁတ်းတူၺ်းတုၵ်ႉၶ။ မၼ်းၼမ်ၵိူဝ်ၼမ် မၼ်းပဵၼ်ၵိူဝ်ပဵၼ်ၼႆၵေႃႈ ႁႂ်ႈႁဝ်းႁူမ်ၸူမ်းၼႆလႄႈ တူၺ်းၵႂႃႇတိၵ်းတိၵ်းၵေႃႈ ၵမ်းလိုၼ်းသုတ်းၵေႃႈ ႁၢႆၼင်ႇၵဝ်ႇ ဢၼ်ၸဵပ်းဢၼ်တုၵ်ႉၶၼၼ်ႉ။ ပေႃးဢမ်ႇမီးမႃးၼႆ သမ်ႉၸၢင်ႈဢဝ်လႆႈႁဵတ်းတြႃးၼင်ႇၵဝ်ႇ။ ပေႃးဢမ်ႇႁၼ်ၸဵပ်းသမ်ႉ ၸၢင်ႈဢဝ်လႆႈႁဵတ်းတြႃး။ မိူၼ်ၼင်ႇၼမ်ႉမၼ်း မီးၵႃးၵူၺ်းၵႃႈ မၼ်းဢမ်ႇမီးၼမ်ႉမၼ်းၼၼ်ႉၼႃႇ မၼ်းဢမ်ႇၸၢင်ႈၵႂႃႇၼင်ႇၵဝ်ႇ။ တေၶီႇၵႃးလၢႆလၢႆၵေႃႈ ၸိူဝ်းတီႈဢမ်ႇမီးၼမ်ႉမၼ်းၼႃႇ မီးၵူၼ်းႁေႃႈယူႇ မီးၵႃးယူႇ ၵူၺ်းၵႃႈ ၼမ်ႉမၼ်းဢမ်ႇမီး ၵေႃႈဢမ်ႇလႆႈ။ တေႁဝ်းသမ်ႉၶႂ်ႈဝႃႈ မီးတူဝ်မီးၸႂ်ယူႇ ၵူၺ်းၵႃႈ ၸဵပ်းၼႆႉ ဢမ်ႇၶႂ်ႈထူပ်းၼႆႉၼႃႇ။ ၶႂ်ႈပျေႃႇတူဝ်ပျေႃႇၸႂ်ၼႆႉၼႃႇ။ ဢမ်ႇၶႂ်ႈၸဵပ်း တူဝ်ၵေႃႈဢမ်ႇၶႂ်ႈၸဵပ်း ၸႂ်ၵေႃႈဢမ်ႇၶႂ်ႈၸဵပ်း ၵူၺ်းၵႃႈ သမ်ႉၶႂ်ႈၵႂႃႇထိုင်ယူႇ။ မိူၼ်ၼင်ႇႁဝ်းဝႃႈ မႃးၼင်ႈတြႃးၼႆႉ ၶႂ်ႈလႆႈယူႇ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ၵူၺ်းၵႃႈ ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈထူပ်းၸဵပ်း ဢမ်ႇၶႂ်ႈႁၼ်တုၵ်ႉၶ။ မၼ်းမိူၼ်ၼင်ႇ မီးၵူၼ်းႁေႃႈၵႃး မီးၵႃးၵေႃႈ ဢမ်ႇမီးၼမ်ႉမၼ်း တေႁဵတ်းႁိုဝ်မိူဝ်းလႆႈလႃႇ ပေႃးဢမ်ႇမီးၼမ်ႉမၼ်း။ ဢၼ်ၸဵပ်းဢၼ်ၵႅၼ်ႇၼႆႉ မၼ်းပဵၼ်ၼမ်ႉမၼ်းၼႃႇ။ ပေႃးၼမ်ႉမၼ်းမၼ်းလီၼႆၵေႃႈ မၼ်းၸဵဝ်းထိုင်ဝႆး။ ဢမ်ႇသင်ႇထူင်ၵႂႃႇၺႃးၼမ်ႉမၼ်းၵႅတ်ႇ ၼမ်ႉမၼ်းလွၼ်ႉၼမ်ႉသမ်ႉဢမ်ႇလႆႈၼင်ႇၵဝ်ႇ။ မၼ်းၶမ်ၵိုၵ်းၵိုၵ်းၵၵ်းၵၵ်း ဢမ်ႇသင်ႇထုၵ်ႇၸၢင်ႈ ႁႂ်ႈၵွႆၼၼ်ႉၼႃႇ။ ၼမ်ႉမၼ်းၵေႃႈ လူဝ်ႇလီၵွၼ်ႇၼႃႇ ပဵၼ်ၼမ်ႉမၼ်းဢၼ်လီဢိတ်းၼိုင်ႈ။ ပေႃးၼမ်ႉမၼ်းလီၵေႃႈ သမ်ႉၶႅမ်ႉ။ ၼမ်ႉမၼ်းလီဢၼ်ဝႃႈၼၼ်ႉ မၼ်းၸဵပ်းၸဵပ်းႁၢႆႁၢႆၼႆႉ ၼမ်ႉမၼ်းၶႂ်ႈၵႅတ်ႇဝႆႉၼႃႇ။ ပေႃးမၼ်းၼင်ႈတြႃးၼႆႉ မၼ်းၵမ်းၸဵပ်းႁႂ်ႈ ၵမ်းႁၢႆ ၵမ်းႁၢႆ ၵမ်းၸဵပ်းႁႂ်ႈ ၸႂ်ၵေႃႈပိဝ်ႁႂ်ႈ ၸဵပ်းၵေႃႈႁၼ်ႁႂ်ႈၼႆႉ ဢၼ်ၼၼ်ႉပွင်ႇဝႃႈ ၼမ်ႉမၼ်းၵႅတ်ႇဢႃႈ။ မၼ်းၺႃးၼမ်ႉမၼ်းၸႅတ်ႈ။ ပေႃးၶိုၼ်းမၼ်းၸႅတ်ႈယဝ်ႉ တေလႆႈႁဵတ်းႁိုဝ်ၼႆ တၢင်ႇသုင်သုင် လၢႆးမၼ်းၼၼ်ႉ။ ဢၼ်ႁဝ်းၼင်ႈယူဝ်းယူဝ်းၵေႃႈ ၽိုၵ်းတၢင်ႇသုင်သုင်၊ ၼင်ႈတၢင်ႇတၢင်ႇၵေႃႈ ၽိုၵ်းတၢင်ႇသုင်သုင်။ ပေႃးတၢင်ႇသုင်ၵေႃႈ ဢမ်ႇပႆႇႁၼ်လိူဝ်ၵေႃႈ ၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်ႉ ၼမ်ႉမၼ်းၼႆႉ ၶႅမ်ႉၼႃႇ ၸႅတ်ႈၼႃႇ လီၼႃႇ မၼ်းၵေႃႈၸဵဝ်းထိုင်ဝႆး။ ႁဝ်းဝႃႈပေႃးယဵပ်ႇၼႆၵေႃႈ ပုင်ႈၵမ်းလဵဝ်ဢႃႈ ၵႃးၼႆႉ ပေႃးၼမ်ႉမၼ်းမၼ်းလီၼႆႉ ပေႃးၼမ်ႉမၼ်းမၼ်းလီၼႆႉ မၼ်းၶႂ်ႈယဵပ်ႇၵေႃႈယဵပ်ႇဢႃႈ ယဵပ်ႇပေႃးတိူဝ်ႉဢႃႈ ၼမ်ႉမၼ်းမၼ်းၼႆႉ ယင်းဢမ်ႇၶိုၼ်ႈလွႆဢႃႈ။ မၼ်းပဵၼ်ၼင်ႇၼၼ်ၼင်ႇၵဝ်ႇၼႆႉ ၵၢၼ်ႁဵတ်းတြႃးၼႆႉၵေႃႈ မၼ်းၵေႃႈပိုင်ႈဢိင်လိူဝ်ၵၼ်ၸိူင်ႉၼႆၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းလူၵ်ႈလေႃးၵၼႆႉ တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး လႆႈယူႇဝႆႉၼၼ်ႉ သမ်ႉမီးပုင်ႇၼႃးၶဝ် မႃးလၢတ်ႈၵၼ်ၼႃႇ မႃးဢုပ်ႇဢူဝ်းၵၼ်ၼႃႇ။ ၶဝ်ဢမ်ႇၸၢင်ႈႁဵတ်းသင်ၼႃႇ မႃးဢုပ်ႇလဵၼ်ႈဢုပ်ႇလေႃးၵၼ်ၼၼ်ႉၼႃႇ။ ၵေႃႉၼိုင်ႈသမ်ႉပဵၼ်ၸဝ်ႈၼႃးဝႃႈ၊ ၵေႃႉၼိုင်ႈသမ်ႉပဵၼ်ၸဝ်ႈဝူဝ်းဝႃႈ၊ ၵေႃႉၼိုင်ႈသမ်ႉပဵၼ်ၸဝ်ႈႁိူၼ်းဝႃႈ၊ ပဵၼ်ပေႃႈႁိူၼ်းၼၼ်ႉၼႃႇၼေႃႈ။ ၵမ်းၼႆႉ ၶဝ်ၵေႃႈမႃးဝူၼ်ႉတူၺ်း ဢၼ်လီႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵၼႆႉ ပဵၼ်သင်ဢေႃႈ ၼႆဝႃႈ ၶဝ်မႃးဢုပ်ႇၵၼ်။ ၵမ်းၼႆႉ ၵူၼ်းဢၼ်တီႈပဵၼ်ၸဝ်ႈၼႃးၼႆႉ ၶဝ်ဝႃႈ မၼ်းႁဵတ်းၼႃးမႃး တင်းပီတင်းပီၼႃႇ။ ၵဝ်ဝႃႈတႄႉ ၶဝ်ႈၼႆႉ လီႁၵ်ႉၼႃႇလိူဝ်ပိူၼ်ႈၼႃႇ။ ပေႃးဢမ်ႇမီးၶဝ်ႈၼႆႉ ႁဝ်းတေႁဵတ်းႁိုဝ်ၼႆဝႃႈ။ ၵူၼ်းၵေႃႈၵိၼ်ၶဝ်ႈလူးၼႆဝႃႈ။ ၶဝ်ႈၼႆႉ ႁဵတ်းႁႂ်ႈဢႃႇယုဢသၢၵ်ႈသၢႆၸႂ်ႁဝ်း ယူႇမႃးထိုင်မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၶဝ်ႈဢႃႈ။ ၵဝ်ဝႃႈတႄႉ ၶဝ်ႈၼႆႉ လီႁၵ်ႉၼႃႇလိူဝ်ပိူၼ်ႈၼႃႇ ၼႆဝႃႈ။ မၼ်းၵေႃႈသမ်ႉဝႃႈၸႂ်ႈယူႇၼင်ႇၵဝ်ႇ။ ဢၼ်ႁဝ်းၵူႈဝၼ်းၼႆႉ ႁဝ်းသမ်ႉၵိၼ်ၶဝ်ႈၼင်ႇၵဝ်ႇလူး။ ၶဝ်ႈၼႆႉ လီႁၵ်ႉၼႃႇလိူဝ်ပိူၼ်ႈ ၼႆဝႃႈ။ ၵမ်းၼႆႉ ထၢင်ႇၵေႃႉသမ်ႉဝႃႈ မၼ်းပဵၼ်ၸဝ်ႈဝူဝ်းၼႃႇ။ မိူဝ်ႈဝႃႈၵေႃႈ ထုၵ်ႇယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးဢမ်ႇမီးဝူဝ်း မၼ်းတေလႆႈၵိၼ်ႁႃႉ ၶဝ်ႈ ၼႆဝႃႈ။ ပေႃးဢမ်ႇမီးဝူဝ်းထႆး ထႆပၼ်ၼႆ ၵူၼ်းထႆလႆႈယူႇႁႃႉၼႆ။ မိူဝ်ႈၵူႈပွၵ်ႈဢႃႈ ႁဝ်းဝႃႈ ပေႃးမိူဝ်ႈလဵဝ်တႄႉ ပိူၼ်ႈဢဝ်ၸၢၵ်ႈထႆလူး။ ဝူဝ်းၵႂၢႆးၼႆႉ ပိူၼ်ႈဢမ်ႇပေႃးႁၼ်ၼႃႇ။ မိူင်းၵလႃး မိူင်းဢိၼ်ႇတိယၼႆႉ ၵႂၢႆးၼႆႉ ပိူၼ်ႈဢမ်ႇပေႃးသူႈၸႂ်ႉ ပိူၼ်ႈဢဝ်ဝူဝ်းဝႆႉၼမ်ဝႃႈ။ ႁဵတ်းသင်လႃႇ ဝူဝ်းၼၼ်ႉ လီႁၵ်ႉၼႃႇလိူဝ်ၶဝ်ႈၼႆႉၼႃႇ။ ဝူဝ်းၼႆႉ ပဵၼ်ၸိူင်ႉႁိုဝ် ဝူၼ်ႉတူၺ်းလီလီလႄႈ ၼႆဝႃႈ။ ထႆၼႃးၵေႃႈ မၼ်းထႆပၼ်ႁဝ်းထၢင်ႇ မၼ်းယင်းၵိၼ်ယိူဝ်ႈၵိၼ်ယႃႈဢေႈ။ ဝူဝ်းၵႂၢႆးၼႆႉ ထႆၼႃးပၼ်ႁဝ်းထၢင်ႇ ထိုင်တီႈမၼ်းၶီႈဢွၵ်ႇမႃးၵေႃႈ ဢမ်ႇပႅတ်ႈလၢႆ။ ၶီႈမၼ်းၼႆႉ ၵႂႃႇၼုၵ်ႉၸွမ်းၽိူင်းဢၼ်ၼႆႉ ဢဝ်မႃးႁဵတ်းပဵၼ်ၽိုၼ်းၵေႃႈလႆႈ။ မိူင်းဢိၼ်ႇတိယၼႆႉ ၶဝ်ႁဵတ်းၸိူင်ႉၼၼ်။ ဢဝ်ၶီႈဝူဝ်းလႄႈ မႃးၼုၵ်ႉလႄႈ သႂ်ႇၽိူင်းၶဝ် ယဝ်ႉၵေႃႈ ဢဝ်တၢၵ်ႇဝႆႉ။ မၢင်ပွၵ်ႈ ၶီႈဝူဝ်းႁႅင်ႈၸိူင်ႉၼႆၵေႃႈ ႁဵတ်းပဵၼ်ထၢၼ်ႇ ဢၼ်ပိူၼ်ႈ ႁၢင်းၶဝ်ႈပုၵ်းဝႃႈ ႁၢင်းၶဝ်ႈၶႅပ်းဝႃႈ ႁၢင်းၶဝ်ႈၶူပ်ႇ ၸိူဝ်းၼၼ်ႉၼႃႇ ပိူၼ်ႈၵေႃႈဢဝ်ၶီႈဝူဝ်းႁၢင်းမၼ်းၼႃႇ။ မိူင်းႁဝ်းယင်းႁဵတ်းထိုင်မိူဝ်ႈလဵဝ်။ ယဝ်ႉၵေႃႈ ဢဝ်တႃးၸွမ်းႁိူၼ်းၸိူင်ႉၼႆၵေႃႈ ပိူၼ်ႈပဵၼ်ၶီႈဝူဝ်းဢႃႈ။ လိူဝ်သေၼၼ်ႉၼႆႉ ဝူဝ်းၼၼ်ႉၼၼ်ႉ ႁဝ်းသမ်ႉလႆႈၵိၼ်ၼမ်ႉၼူမ်းမၼ်းထႅင်ႈၼႆဝႃႈ မၼ်းလီႁၵ်ႉၵေႃႈ ၵႃႈႁိုဝ်လႃႇ။ ၼႃးၵေႃႈထႆပၼ်ႁဝ်းဝႃႈ ၶီႈမၼ်းၵေႃႈ ႁဝ်းလႆႈႁဵတ်းၽိုၼ်းထႅင်ႈ ဢဝ်တႃးႁိူၼ်းႁဝ်းၵေႃႈလႆႈဝႃႈ ၼူမ်းမၼ်းၵေႃႈ ႁဝ်းသမ်ႉလႆႈၵိၼ်ထႅင်ႈၼႆဝႃႈ။ ထိုင်တီႈမၼ်းတၢႆမႃးၼႆႉ ၼိူဝ်ႉမၼ်းၵေႃႈလႆႈၵိၼ် ၼင်မၼ်းၵေႃႈ သမ်ႉဢဝ်မႃးႁဵတ်းတီႈယူႇတီႈသဝ်း ႁဵတ်းသိူဝ်ႇၵေႃႈလႆႈ။ ဝူဝ်းၼႆႉ လီႁၵ်ႉၼႃႇဝႃႈ။ ၸဝ်ႈဝူဝ်းၼၼ်ႉ မၼ်းၵေႃႈဝႃႈ ဝူဝ်းမၼ်းၼႆႉ လီႁၵ်ႉၼႃႇ။ ၵေႃႈလႆႈၵူၼ်းဢၼ်မီးလုၵ်ႈၼၼ်ႉ မီးလုၵ်ႈၼမ်ၼၼ်ႉ ၵေႃႈဝႃႈတႄႉ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈဢိူဝ်ႈ ၼႆဝႃႈ။ လီႁၵ်ႉၼႃႇလိူဝ်ပိူၼ်ႈ လုၵ်ႈဢွၼ်ႇၼႆႉ။ ၵွပ်ႈပိူဝ်ႈသင်ၼႆ ပေႃးၵႂႃႇႁဵတ်းၵၢၼ်ႁိူဝ်ႉၵၢၼ်မွႆႈမႃးၼႆ ၵႂႃႇၵႃႉၵႂႃႇၶၢႆၼႆ ၵႂႃႇႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃးမႃးၼႆ ႁိူဝ်ႉၸႂ်ၼႃႇ ၶၢၼ်ၸႂ်ၼႃႇ။ ပေႃးပွၵ်ႈမႃးႁိူၼ်းၼႆ ပေႃးႁၼ်လုၵ်ႈႁွင်ႉသႂ်ႇၼႃႇ ပေႃႈမႄႈၼႆ ပေႃးႁွင်ႉၸိုဝ်ႈႁဝ်းၼႆ ႁဝ်းပေႃး တၢင်းႁိူဝ်ႉၼႆႉ ပေႃးႁၢႆဢႃႈ မူတ်းမူတ်းဝႃႈ။ ႁဝ်းၶႂ်ႈႁဵတ်းသင်ႁဵတ်းၼႆ တၢင်းႁိူဝ်ႉၼႆႉ ႁၢႆဢွၵ်ႇသဵင်ႈလႄႈဝႃႈ။ ၵဝ်ဝႃႈတႄႉ ဢၼ်လီႁၵ်ႉၼႃႇၼႆႉ လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်သင်ၼႆ ပဵၼ်လုၵ်ႈႁဝ်းဝႃႈ လီႁၵ်ႉၼႃႇ။ ၵေႃႈတေၶႂ်ႈဝႃႈၸိူင်ႉၼၼ်ယူႇယဝ်ႉ။ ပေႃးႁဝ်းဢၼ်မီးလုၵ်ႈမီးလၢၼ်ၼၼ်ႉ ႁဝ်းႁဵတ်းၵၢၼ်ႁိူဝ်ႉတီႈလႂ် ႁဝ်းၵႂႃႇတီႈလႂ် ၵႆၵႆမႃးၼႆ ပေႃးမႃးႁၼ်ၼႃႈလုၵ်ႈၼႃႈလၢၼ်ႁဝ်းၵေႃႈ လူမ်းႁိူဝ်ႉလူမ်းၼၵ်း လူမ်းၶၢၼ်ၸႂ်ၼႆႉၵေႃႈ ႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉၼၼ်ႉၼႃႇ။ မိူၼ်ၼင်ႇၵူၼ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉၼႃႇ ၵူၼ်းထဝ်ႈ ပေႃးပဵၼ်ယေႃးၵႃႇမႃးၼႆ ပေႃးဢဝ်လုၵ်ႈဢဝ်လၢၼ် မႃးၸႂ်ႉ မႃးသူႇ ပေႃးၶဝ်ႁၼ်ၼႃႈလုၵ်ႈၼႃႈလၢၼ်ၼၼ်ႉၵေႃႈ ၸႂ်ၶဝ်ၵေႃႈလီ ယူႇလႃႈၼႆႉ။ ၵူၼ်းထဝ်ႈပေႃးလႆႈႁၼ်ၼႃႈလုၵ်ႈၼႃႈလၢၼ် ႁၼ်ပီႈပီႈၼွင်ႉၼွင်ႉၼႆႉ မၼ်းပဵၼ်ယႃ မၼ်းပဵၼ်ယႃမဵဝ်းၼိုင်ႈ တီႈၶႆႈၸႂ်ဢဝ်ၶႆႈၸႂ်ယူႇၵူၺ်းၼင်ႇၵဝ်ႇ။ ၵေႃႈလႆႈပုင်ႇၼႃးထႅင်ႈၵေႃႉၼႆႉ သမ်ႉမၼ်းသမ်ႉမီးပိင်ႇၺႃႇဝႃႈ ဢလူဝ်း သူပုင်ႇၵႃႇမႃးထဵင်ၵၼ်ႁဵတ်းသင်ဝႃႈ။ ၶဝ်ၵေႃႈထဵင်တိၵ်းတိၵ်းၵၼ်ၼႃႇ။ ၵေႃႉဢၼ်မီးၼႃးၵေႃႈဝႃႈ ၶဝ်ၼႆႉၵေႃႈဝႃႈလီႁၵ်ႉဢႃႈ။ ၵေႃႉဢၼ်မီးဝူဝ်းၼၼ်ႉၵေႃႈ မၼ်းၵေႃႈဝႃႈ ဝူဝ်းၼႆႉၵေႃႈဝႃႈလီႁၵ်ႉလိူဝ်ပိူၼ်ႈၼႃႇ။ ၵေႃႉဢၼ်မီးလုၵ်ႈၼမ်ၼႆႉၵေႃႈဝႃႈ ၼႆႉလုၵ်ႈၶဝ်ၼႆႉလီႁၵ်ႉလိူဝ်ပိူၼ်ႈၼႃႇ။ ၵေႃႉလႂ်ၵေႃႈဢမ်ႇယွမ်းၵၼ်မႃး။ ၵေႃႈလႆႈပုင်ႇၼႃးမီးပိင်ႇၺႃႇၼၼ်ႉ ဢလူဝ်း သူတေမႃးထၢမ်မႃးၶႆႈၵၼ်ႁဵတ်းသင်ၼႆဝႃႈ။ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၵေႃးတမဝႃႈၼၼ်ႉ ပေႃးဝႃႈၽႂ်ထၢမ်ပရိတ်ႉသၼႃႇပၼ်ႁႃၼႆႉ ဢမ်ႇတွပ်ႇဢမ်ႇၵႄႈလႆႈၼႆႉ ဢမ်ႇမီးၼႆ ႁဝ်းလူဝ်ႇမိူဝ်းႁႃ ပေႃးၶႂ်ႈႁူႉၼႆဝႃႈ။ ႁဝ်းပုင်ႇၵႃႈထဵင်ၵၼ် မၼ်းယဝ်ႉဢီႈပွၵ်ႈၼႆဝႃႈ။ ဢွၼ်ၵၼ်ၵႂႃႇဝႆႈသႃၽြႃး။ ၽြႃးပဵၼ်ၸဝ်ႈဝႃႈ ဢတ္တႁိ ဢတ္တၼေႃး ၼႃႇထေႃး ဝႃႈ။ တီႈ တီႈ ၸင်ႇဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ လုၵ်ႈႁဝ်းၵေႃႈယဝ်ႉ ႁိူၼ်းႁဝ်းၵေႃႈယဝ်ႉ ၼႃးႁဝ်းၵေႃႈယဝ်ႉ ဝူဝ်းၵႂၢႆးႁဝ်းၵေႃႈယဝ်ႉ ၼႆဝႃႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း ၼႆဝႃႈ။ ၵွပ်ႈပိူဝ်ႈသင်ၼႆ ၽြႃးပဵၼ်ၸဝ်ႈ မိူဝ်ႈႁူႉလူႇငဝ်ႈပိုင်းမၼ်းတႄႉၼႆၵေႃႈ ဢမ်ႇပႆႇမီး ဢမ်ႇပႆႇတႄႇသၢင်ႈၼႃႈႁေႃတေႃႇႁိူၼ်းတိူဝ်ႉ တိုၵ်ႉယူႇႁင်းၵူၺ်းၼႆၵေႃႈ ယူႇယူႇမႃး ၶႂ်ႈမီးၵူႈမႃးၼႆ ၵမ်းၼႆႉ ပေႃးယူႇႁင်းၵူၺ်းၼႆ မၼ်းငဝ် မၼ်းဢမ်ႇပျေႃႇ ၸွင်ႇတေၶိုင်ပွင်ၵၢၼ်တႃႇတေမီးၵူႈ။ ၵမ်းၼႆႉ ပေႃးမီးၵူႈမႃးယဝ်ႉၼႆ ၶိုင်ပွင်ၵၢၼ်တႃႇတေမီးလုၵ်ႈမီးလၢၼ်။ ပေႃးထိုင်တေမီးလုၵ်ႈမီးလၢၼ် မီးလႅၼ်မႃးယဝ်ႉၼႆ ၶိုင်ပွင်ၵၢၼ်တႃႇတေယူႇသဝ်း တႃႇတေ တီႈယူႇတီႈလိုဝ်ႈတီႈသဝ်း ၶိူင်ႈၶီႇ ၶိူင်ႈၸႂ်ႉ ၶိူင်ႈသွႆ ၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈ ႁၢင်ႈႁႅၼ်းဝႆႉ။ တင်းပုၵ်ႉတင်းမူတ်းတင်းသဵင်ႈၼႆႉ ပေႃးမႃးဝူၼ်ႉထတ်းတူၺ်းၼႆႉ ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇၵမ်ႈၼမ် တူဝ်ၸဝ်ႈၵဝ်ႇ မီးလုၵ်ႈမီးၽူဝ်မီးမေးၼႆႉၵေႃႈ ၵွပ်ႈပိူဝ်ႈဝႃႈ ႁၵ်ႉတူဝ်ၸဝ်ႈၵဝ်ႇလႄႈ ၸင်ႇလႆႈမီးၵႄႈ။ ၵွပ်ႈပိူဝ်ႈဝႃႈ ပေႃးဝႃႈ ပေႃးပဵၼ်ၵူၼ်းယိင်းၼႆၵေႃႈ တေၵႂႃႇလႂ်မႃးလႂ် မီးႁႅင်းတႃႇတေယုၵ်ႉတႂ်ႈယုၵ်ႉၼိူဝ် ၵႂႃႇၶမ်ႈမႃးၶိုၼ်းၸိူဝ်းၼႆႉ မီးၵူၼ်းၵႅတ်ႇၶႄ ၵူၼ်းၶႄ ၵူၼ်းသင်ပၼ်ၼႆၵေႃႈ ၸင်ႇတေမီးၼႆႉ တႃႇတေႁဵတ်းတေႁႃၸွႆႈလိူဝ်ၵၼ်ၵႂႃႇ။ ၵူၼ်းတီႈဢၼ်မီးလုၵ်ႈမီးမေးၼၼ်ႉၵေႃႈ ၶႂ်ႈမီးၼၼ်ႉ ယွၼ်ႉပိူဝ်ႈဝႃႈ ႁႃငိုၼ်းမႃးၼႆႉ မီးၵူၼ်းၵဵပ်းၵူၼ်းသိမ်းပၼ် မီးၵူၼ်းပတ်းၵူၼ်းၽဵဝ်ႈႁေႃႁိူၼ်း မီးၵူၼ်းသၵ်ႉသိူဝ်ႈၽႃႈၶူဝ်းလဵင်း မီးၵူၼ်းယူႇသဝ်းၸွမ်းၼႆႉ ၸင်ႇတေမီးၵူၺ်းၼႆႉ။ ထိုင်တေမီးလုၵ်ႈမီးလၢၼ်ၼၼ်ႉၼႆႉၵေႃႈ မီးၵေႃႈ ပိူဝ်ႈဝႃႈ ဝၼ်းၼႃႈထႃႈပၢႆမႃးၼႆႉၵေႃႈ ၶဝ်တေလႆႈလုမ်းလႃးႁဝ်း တူၺ်းထိုင်ႁဝ်း ပေႃးႁဝ်းဢမ်ႇယူႇလီၵိၼ်ဝၢၼ်မႃးၸိူင်ႉၼႆ ၵွပ်ႈပိူဝ်ႈႁူႉၸိူင်ႉၼၼ်ၼႆလႄႈ ၸင်ႇလႆႈမီးၵူၺ်းၼႆ။ သင်ဝႃႈမၼ်းပဵၼ်မိူၼ်ၼင်ႇတီႈဢၼ်ႁဝ်းဢၢၼ်းဝႆႉၼၼ်ႉ မီးၽူဝ်ၵေႃႈဢမ်ႇမိူၼ်ၸႂ် မီးမေးၵေႃႈဢမ်ႇမိူၼ်ၸႂ် မီးလုၵ်ႈၵေႃႈဢမ်ႇမိူၼ်ၸႂ် မီးဢီႈသင်ၵေႃႈဢမ်ႇပိုင်ႈဢိင်လႆႈသေၸိူဝ်ႉ လွင်ႈပဵၼ်ၽေး ပဵၼ်ၽိုၼ်း ပဵၼ်ၽႆး ပဵၼ်ဢၼ်သုၵ်ႉသၵ်ႉမႆႈၸႂ် ပေႃးႁူႉဝႃႈတင်ႈတႄႇငဝ်ႈပဵၼ်ၸိူင်ႉၼၼ်တႄႉၵေႃႈ ၽႂ်ၵေႃႈဢမ်ႇမီးၼႆဝႃႈ။ ထိုင်တီႈမိူဝ်ႈမီးလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ၽႆးၵိုင်ႉၵၢင်ႉမႆႈၼႆသင် ၼမ်ႉၵိုင်ႉၵၢင်ႉထူမ်ႈၼႆသင် ၽႅၼ်ႇလိၼ်ၵိုင်ႉၵၢင်ႉသၼ်ႇၼႆသင်ၼႆ မၼ်းတေဢဝ်တူဝ်မၼ်းလွတ်ႈဢွၼ်တၢင်းဝႃႈ ဢမ်ႇပႆႇၶုၵ်းၸႂ်လႆႈၽႂ်ၸိူဝ်းဝႃႈ။ ပေႃးၵိုင်ႉၵၢင်ႉပဵၼ်မႃးၼႆ တေလႅၼ်ႈပၢႆႈဢွၼ်တၢင်းဢႃႈ။ ပေႃးထိုင်တီႈဢွၵ်ႇၵႂႃႇပူၼ်ႉဝႆႉယဝ်ႉၼႆ ၸင်ႇတေၶုၵ်းၸႂ်လႆႈ။ ဢေႃႈ လုၵ်ႈၵေႃႈမီးတၢင်းၼႂ်းလူး မေးၵေႃႈမီးတၢင်းၼႂ်းလူး ပေႃႈမႄႈၵေႃႈမီးတၢင်းၼႂ်းလူး ၸင်ႇတေၶုၵ်းၸႂ်လႆႈဝႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း ဝူၼ်ႉတူၺ်းလီလီလႄႈ ၼႆဝႃႈ။ ယၢင်ႇၵေႃႈႁဝ်း ဢၼ်လႄႈဢၼ်လီဢၼ်ၶႅမ်ႉၼႆႉၵေႃႈ ႁဝ်းဢဝ်မႃးၸႂ်ႉမႃးသွႆမႃးသႂ်ႇဝႆႉသေႇသေႇ မႃးၸႂ်ႉသေႇသေႇ ဢၼ်လီဢၼ်ၶႅမ်ႉႁဝ်းဢမ်ႇဢဝ်ၸႂ်ႉ ၼၼ်ႉလႄႈသင် ဢၼ်ၼႆႉ ၽြႃးပဵၼ်ၸဝ်ႈ တႅပ်းတတ်းပၼ်ၶဝ်ဝႃႈ မိူဝ်ႈၶၢဝ်းယၢမ်းၼၼ်ႉၵေႃႈ သမ်ႉမီးၼင်ႇၵဝ်ႇဝႃႈ ၶုၼ်ႁေႃၶမ်းၼႆႉ ၶွင်ဝႃႈ ၶုၼ်ႁေႃၶမ်း ပသဵၼ်ႇတိ ၵုသလမင်းၼႆႉ မၼ်းၵေႃႈ သမ်ႉလႆႈယွၼ်းသူးဝႆႉၼင်ႇၵဝ်ႇ။ ပေႃးဝႃႈမီးပရိတ်ႉသၼႃႇလႂ်ၼႆၵေႃႈ ၶႃႈၶႂ်ႈယွၼ်းမႃးႁႃၽြႃးပဵၼ်ၸဝ်ႈၼႆႉ ဝၼ်းလႂ်ၼိုင်ႈပွၵ်ႈဝႃႈ။ ၶုၼ်ႁေႃၶမ်းၼႆႉ ၼိုင်ႈဝၼ်းၼႆႉ မႃးၼိုင်ႈပွၵ်ႈဝႃႈ မႃးႁႃၽြႃးပဵၼ်ၸဝ်ႈ။ ပဵၼ်သင်မႃး ၵပ်းၵၢႆႇလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ၵပ်းၵၢႆႇလူၺ်ႈလွင်ႈၵၢၼ် ဢီႈသင်ၵေႃႈယဝ်ႉယႃႇ တီႈမၼ်းၵပ်းၵၢႆႇလူၺ်ႈလွင်ႈ ၼႃႈၵၢၼ်တီႈမၼ်းလႆႈႁဵတ်းဝႆႉၼၼ်ႉၼႆႉ မၼ်းမႃးလဝ်ႈၼႄၽြႃးပဵၼ်ၸဝ်ႈဝႃႈ ဢၼ်လႂ်တီႈမၼ်းပွင်ႇၸႂ်ၼႆၵေႃႈ သမ်ႉၶိုၼ်းမႃးထၢမ်ၽြႃးပဵၼ်ၸဝ်ႈၼႆႉ ၵူႈဝၼ်းဝႃႈ။ ပေႃးမၼ်းယဝ်ႉၵၢၼ်ယဝ်ႉတူဝ်မၼ်းမႃးယဝ်ႉၼႆၵေႃႈ ပေႃးဝၢႆးဝၼ်းမၼ်းၵေႃႈမႃးထၢမ်ၽြႃးပဵၼ်ၸဝ်ႈ ၶဝ်ႈၵႂႃႇႁႃထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ တူင်ႉတၵ်ႉ မိူဝ်ႈမီးပွၵ်ႈၼိုင်ႈၼႆႉ မၼ်းသမ်ႉထၢမ်မေးမၼ်းဝႃႈ မေးမၼ်းၼႆႉ ပဵၼ်ၵေႃႉလႂ် ၼၢင်းမၼ်ႇလိၵႃႇၼၼ်ႉၼႃႇ။ ၼၢင်းၸုမ်းလူင်ၼႆႉ မၼ်းမီးလၢႆၵေႃႉၼႃႇ ၶုၼ်ႁေႃၶမ်းၼႆႉ မီးလၢႆၵေႃႉ။ မၼ်းၵေႃႈသမ်ႉထၢမ်လဵၼ်ႈထၢမ်လေႃႈၼၼ်ႉၼႃႇ ထၢမ်လဵၼ်ႈထၢမ်လေႃႈသိုဝ်ႈၼႆႉ ၼၢင်းမၼ်ႇလိၵႃႇ ၼႂ်းလူၵ်ႈလေႃးၵၼႆႉ ဢၼ်သူႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆဝႃႈ။ မၼ်းထၢမ်ၸိူင်ႉၼၼ် မၼ်းၵေႃႈသမ်ႉၶႂ်ႈဝႃႈ ပေႃးၵေႃႈဢမ်ႇဢဝ်မၼ်းမႃးၼႆ မိူဝ်ႈလူႇမၼ်းၵေႃႈပဵၼ်ၵူၼ်းဝၢၼ်ႈယူဝ်းယူဝ်းဝႆႉ ၵူၺ်းဝႃႈဝၼ်းၼိုင်ႈၼႆႉ ၶုၼ်ႁေႃၶမ်း ပသဵၼ်ႇတိ ၵုသလမင်းၼႆႉ ၵႂႃႇတိုၵ်းသိုၵ်း ပေႃးၵႂႃႇတိုၵ်းသိုၵ်းယဝ်ႉၼႆသမ်ႉ သိုၵ်းၼႆႉသမ်ႉတႅၵ်ႇ ၵၢၼ်သိုၵ်း ပေႃးသိုၵ်းတႅၵ်ႇယဝ်ႉၼႆၵေႃႈ ပွၵ်ႈမႃးၼႆႉ သမ်ႉမႃးၺႃးတီႈၼၢင်းမၼ်ႇလိၵႃႇယူႇ။ ၼၢင်းမၼ်ႇလိၵႃႇၵေႃႈ လႆႈလုမ်းလႃးတူၺ်းထိုင်မၼ်းၼႆလႄႈ ပၼ်ဢသၢၵ်ႈဢၺၢၼ်ႇမၼ်း ဝၢႆးသေၼၼ်ႉမႃးၼႆၵေႃႈ မၼ်းၵႂႃႇတိုၵ်းဝႄႉမႃးယဝ်ႉၼႆၵေႃႈ မၼ်းၵေႃႈလိုမ်းၵုင်ႇၵျေးၸူး တီႈၼၢင်းမၼ်ႇလိၵႃႇ လႆႈလဵင်ႉလူလုမ်းလႃးမၼ်းၼႆႉ လႆႈပၼ်ဢသၢၵ်ႈဢၺၢၼ်ႇမၼ်းၼႆလႄႈ မၼ်းၵေႃႈၸင်ႇလႆႈႁွင်ႉဢဝ်ၼၢင်းမၼ်ႇလိၵႃႇၼႆႉ မႃးယုၵ်ႉၶိုၼ်ႈပဵၼ်ၼၢင်းၸုမ်းလူင်မႁႃႇတေႇဝီႇ။ ၵွပ်ႈပိူဝ်ႈၼၼ် မၼ်းၵေႃႈသမ်ႉၶႂ်ႈထၢမ်တူၺ်းၼၼ်ႉၼႃႇ ဢၼ်မၼ်းႁၵ်ႉၼႃႇတႄႉတႄႉၼႆႉ ပဵၼ်ၽႂ်ဢႃႈ ၼႆၼၼ်ႉ ထၢမ်ၼၢင်းမၼ်ႇလိၵႃႇ။ ၼၢင်းမၼ်ႇလိၵႃႇၵေႃႈ ဢၼ်ၶႃႈၼၢင်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၶႃႈၼၢင်း ၼႆဝႃႈ။ မၼ်းသမ်ႉမီးပိင်ႇၺႃႇလူး ၼၢင်းမၼ်ႇလိၵႃႇၼႆႉ မၼ်းၵေႃႈၸႂ်လမ်ၼႃႇဝႃႈ ၶုၼ်ႁေႃၶမ်း ပသဵၼ်ႇတိ ၵုသလမင်းၼႆႉ မၼ်းသမ်ႉဢမ်ႇပေႃးလၵ်းဝႃႈၼၼ် ပေႃးမီးပိင်ႇၺႃႇ ၶုၼ်ႁေႃၶမ်းၼၼ်ႉ မီးဢႃႇၼႃႇၵေႃႈ ဢမ်ႇမီးပိင်ႇၺႃႇၼၼ်ႉၼႃႇ။ မီးလွင်ႈသင်ၵေႃႈ ထၢမ်ၼၢင်းမၼ်ႇလိၵႃႇၼႆႉတိၵ်းဢႃႈ။ ၼၢင်းမၼ်ႇလိၵႃႇၼၼ်ႉ သမ်ႉမီးပိင်ႇၺႃႇဝႃႈ ဢီႈသင်ၵေႃႈ ၵူႈၸိူဝ်ႉၵူႈလွင်ႈၼႆႉ ပဵၼ်ၼၢင်းမၼ်ႇလိၵႃႇ ထိုင်ပွင်ၵၢၼ်ႁဵတ်းပၼ်သဵင်ႈသဵင်ႈဝႃႈ လွင်ႈလူႇလွင်ႈတၢၼ်းၼႆႉသင် လွင်ႈသိုၵ်းလွင်ႈသင် ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ၼႂ်းၸႂ်မၼ်းတႄႉၵေႃႈ မၼ်းၶႂ်ႈဝူၼ်ႉယူႇ မၼ်းၶႂ်ႈႁႂ်ႈၼၢင်းမၼ်ႇလိၵႃႇလၢတ်ႈဝႃႈၸိူင်ႉၼႆ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ မီးပီႈ ၸႃႉၵႂႃႇမီးၽႂ် မၼ်းၵေႃႈၶႂ်ႈလႆႈယိၼ်းၸိူင်ႉၼၼ်ၼၼ်ႉၼႃႇ။ ၵွပ်ႈဝႃႈ ၼႂ်းလူၵ်ႈလေႃးၵႃႉ ၵၢၼ်ၵူၼ်းၼေႃႈ ၵၢၼ်ၽူဝ်ၵၢၼ်မေးၼၼ်ႉၼႃႇ ဝႆႉၼႃႇ ၼၢင်းမၼ်ႇလိၵႃႇၼႆႉ သမ်ႉဢဝ်ပိင်ႇၺႃႇႁဵတ်းၵၢၼ်ၼႃႇ ၶႃႈၼႆႉ။ ၵေႃႈလႄႈ မၼ်းၵေႃႈဢမ်ႇၽွမ်ႉ မၼ်းၵေႃႈၸႂ်လမ် ႁႃမၼ်ႇလိၵႃႇၵေႃႈ ၼႅတ်ႈၶဝ်ႈမႃးႁႃၽြႃးပဵၼ်ၸဝ်ႈ မႃးလဝ်ႈလၢတ်ႈၼႄၽြႃးပဵၼ်ၸဝ်ႈ။ ဢေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ။ မီးသင်တၵႃႇ မီးလွင်ႈသင်ဢေႃႈ ဝၼ်းမိူဝ်ႈၼႆႉ မီးသင်ပေႉႁိတ်ႈပေႉမျၢတ်ႈ မီးလွင်ႈတၢင်းသုၵ်ႉသၵ်ႉၸႂ်ႁၢင်ႈလႃႇဢေႃႈ ၼႆ ၽြႃးပဵၼ်ၸဝ်ႈၵေႃႈ တုမ်ႉတၵ်ႉ ၶုၼ်ႁေႃၶမ်း။ ၶႃႈမီးလွင်ႈထၢမ် ၼၢင်းမၼ်ႇလိၵႃႇၼႆႉ မိူဝ်ႈငဝ်ႈပိုင်းမၼ်းၼႆႉၵေႃႈ ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇဝႆႉၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ ၶႃႈဢဝ်မႃးႁဵတ်းၼၢင်းၸုမ်းလူင်ၵေႃႈ ယုၵ်ႉယွင်ႈႁႂ်ႈပဵၼ်မႁႃႇတေႇဝီႇ။ ၶႃႈႁၵ်ႉမၼ်းဝႃႈႁၵ်ႉဢႃႈ။ ထိုင်ၶႃႈထၢမ်မၼ်းသမ်ႉဝႃႈ ဢၼ်မၼ်းၼၢင်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ် သမ်ႉဝႃႈပဵၼ်တူဝ်မၼ်းဝႃႈ ၽြႃးပဵၼ်ၸဝ်ႈတူၺ်းလူးၼႆဝႃႈ။ ပေႃးဢမ်ႇၵိုတ်းထိုင်ဢၼ်ၶႃႈလႆႈဢဝ်ၶဝ်ႈမႃးၼႂ်းႁေႃၼႆႉ မႃးယုၵ်ႉယွင်ႈပၼ်မၼ်းၼႆႉ ၶႃႈႁၵ်ႉမၼ်းပေႃးတၢၼ်ႇၼၼ်ႉၼႆႉ မၼ်းပေႃးဢမ်ႇႁၵ်ႉၶႃႈဢိတ်းၼႆဝႃႈ။ ဝႃႈၸိူင်ႉၼႆ ထၢမ်ၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ၸႂ်ႈယူႇၵူၺ်းၼင်ႇၵဝ်ႇ တီႈမၼ်းလၢတ်ႈၵေႃႈ ၼႆဝႃႈ။ ႁဵတ်းသင်သမ်ႉဝႃႈၼၼ်ၶႃႈလႃႇ ၽြႃးပဵၼ်ၸဝ်ႈၼႆႉ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢိူဝ်ႈ ၼႆဝႃႈ ၶုၼ်ႁေႃၶမ်း ၼႆဝႃႈ။ ဢိူဝ်ႈ ၵၢပ်ႈၶုၼ်ႁေႃၶမ်းၼႆႉ ၸႂ်ႈႁိုဝ် ဝူၼ်ႉတူၺ်းလီလီလူး ၼႆဝႃႈ။ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးၼႄ မိူဝ်ႈၸဝ်ႉၼၼ်ႉၼႃႇ ဢီႈသင်ၵေႃႈ မၼ်းႁၼ်တူဝ်ၸဝ်ႈၵဝ်ႇဢွၼ်တၢင်းၼၼ်ႉၼႃႇ မၼ်းပႆႇႁၼ်ပိူၼ်ႈတိူဝ်ႉ။ မၼ်းႁၵ်ႉတူဝ်ၸဝ်ႈၵဝ်ႇဢွၼ်တၢင်းၼၼ်ႉ ၵေႃႈတူဝ်ၸဝ်ႈၵဝ်ႇတီႈလွတ်ႈလႅဝ်း။ မိူၼ်ၼင်ႇၶုၼ်ႁေႃၶမ်းၼႃႇ ၸႂ်ႈဢဝ်ၵူၼ်းပႂ်ႉဝႆႉၵူႈၽၵ်းတူႁိုဝ် ၵူၼ်းၶဝ်ႈဝဵင်း ၵူၼ်းဢွၵ်ႇဝဵင်း ၵူၼ်းၶဝ်ႈႁေႃ ၵႃႈၸူဝ်ႈတေၶဝ်ႈၸူးၶုၼ်ႁေႃၶမ်းၼႆႉ ၸွင်ႇငၢႆႈငၢႆႈ။ ၵွပ်ႈပိူဝ်ႈသင်လႃႇ။ ၵွပ်ႈပိူဝ်ႈၵူဝ်ယၢၼ်ႇသူမႃးၶႃႈႁႅမ်တၢႆမိူဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈႁၵ်ႉၽႂ်လႃႇ။ ႁၵ်ႉတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈမီးၵူၼ်းႁႄႉ ၵူၼ်းႁၢပ်ႇ ၵူၼ်းတပ်ႉ ၵူၼ်းပႂ်ႉ ၵူၼ်းထိင်းဝႆႉ။ ၵူဝ်ပိူၼ်ႈလႆႈမႃးၶႃႈမႃးႁႅမ် ၵူဝ်မီးယၢၼ်ႇသူႇ ၵႂႃႇတီႈလႂ်သဝ်းတီႈလႂ်ၵေႃႈ ဢမ်ႇၵႂႃႇလႆႈလူင်လူင်ငၢႆႈငၢႆႈၵေႃႉလဵဝ်။ တေလႆႈမီးၵူၼ်းၸွမ်းလင်ၸွမ်းၼႃႈ ပႅတ်ႇၵႅတ်ႇၶႄဝႆႉ ဢမ်ႇၸႂ်ႈႁိုဝ်။ ဢမ်ႇၸႂ်ႈႁၵ်ႉၸဝ်ႈၵဝ်ႇႁႃႉၼၼ်ႉ။ ပေႃးဢမ်ႇႁၵ်ႉၸဝ်ႈၵဝ်ႇၼႆ တေဢဝ်ၵႂႃႇႁဵတ်းသင်လႃႇ။ ၵေႃႈဝႃႈလွင်ႈၼိုင်ႈ ၸပ်းလွင်ႈၼိုင်ႈ ၶုၼ်ႁေႃၶမ်းၼႆႉ တေပွင်ႇၸႂ်မႃး မၼ်းဝႃႈၵေႃႈ သမ်ႉၸႂ်ႈတႄႉၼႆၼႆႉ ၵဝ်တေၵႂႃႇႁႃတၢင်းၽိတ်းမၼ်းႁဵတ်းသင်ၼႆ။ ဢဝ်မၼ်းၸႂ်လီၵႂႃႇဝႃႈ မၼ်းၵေႃႈဢမ်ႇၵႂႃႇႁႃတၢင်းၽိတ်းၼၢင်းမႃႇလိၵႃႇ။ ၼႂ်းၸႂ်မၼ်းၼႆႉ မၼ်းတေပွတ်းလူင်းဢၼ်ၼႆႉ တေလိုပ်ႈပွၵ်ႈၶိုၼ်းဝႃႈ တေလိုပ်ႈပွၵ်ႈၵႂႃႇယူႇဝၢၼ်ႈၶိုၼ်းဝႃႈ ၵဝ်ႁၵ်ႉမၼ်းတၢၼ်ႇၼႆႉ မၼ်းဢမ်ႇႁၵ်ႉၵဝ်ၼႆႉ တေယူႇၵႂႃႇႁဵတ်းသင်ၼႆ။ တႃႇႁႂ်ႈမၼ်းၵႂႃႇယူႇတီႈၵဝ်ႇၶိုၼ်းၵေႃႈယဝ်ႉဝႃႈ ၼႂ်းၸႂ်မၼ်းၼႆႉ ဝူၼ်ႉၸိူင်ႉၼႆဝႃႈ။ ပေႃးဝႃႈမၼ်းမႃးလႆႈၵႂၢမ်းတွပ်ႇတီႈၽြႃးပဵၼ်ၸဝ်ႈၼႆႉ မၼ်းတေၶိုင်ပွင်ၵၼ်ၼႃႇ။ ပိူဝ်ႈတႃႇမၼ်းၵေႃႈ ဢမ်ႇၵိုင်ႉၵၢင်ႉတႅပ်းတတ်းသိၼ်ၸႂ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၢင်းမႃႇလိၵႃႇၼႆႉၵေႃႈ မီးဢၵျူဝ်းၵပ်းၶုၼ်ၼႆႉပၢႆးၼမ်။ ၵွပ်ႈပိူဝ်ႈၶုၼ်မိူင်းဢၼ်ဝႃႈၼၼ်ႉ ၸႂ်မႆႈၸႂ်ႁွၼ်ႉၼႃႇဝႃႈ။ ပေႃးဝႃႈမီးမႃးၼႆႉ ၶဝ်ၵိုင်ႉၵၢင်ႉတႅပ်းတတ်းသိၼ်ၸႂ်ဝႆးၼႃႇဝႃႈ ၶုၼ်မိူင်းဢၼ်ဝႃႈၼၼ်ႉ။ ယူႇလၢႆၵေႃႈ ယင်းမီးသတိတိုၼ်ႇႁူႉလႄႈ မီးၺၢၼ်ႇပိင်ႇၺႃႇ ယင်းၶုၵ်းၸႂ်လႆႈၽြႃးပဵၼ်ၸဝ်ႈလႄႈ မိူဝ်းထၢမ်ၵွၼ်ႇၼႃႇ။ ပေႃးယူႇၵိုင်ႉၵၢင်ႉတႅပ်းတတ်းၵႂႃႇၵေႃႈ ဢမ်ႇလီၼႃႇၵေႃႈ ၽြႃးပဵၼ်ၸဝ်ႈၵေႃႈ သမ်ႉပဵၼ် ၵေႃႉဢၼ်မီးမဵတ်ႉတႃႇမႁႃႇၵရုၼႃႇၼႃႇ တႃႇတေမီးၽေးမီးၽႆး တႃႇတေမီး ပဵၼ်ၽွၼ်းလီဢၵျူဝ်းၼႆႉ ၽြႃးပဵၼ်ၸဝ်ႈၵေႃႈ တေဢမ်ႇႁေႃး။ ဢၼ်လႂ်တီႈမၼ်းပဵၼ်ဢၵျူဝ်း သမ်ႉပဵၼ်တႄႉၼႆ ၽြႃးပဵၼ်ၸဝ်ႈၸင်ႇတေႁေႃး။ ဢၼ်ၼႆႉႁဝ်းဝႃႈ တူဝ်တႅၵ်ႈတူဝ်ၼိုင်ႈ ဢီးလူးဢွတ်း မိူၼ်ၼင်ႇႁဝ်းမိူဝ်ႈလဵဝ်ၼႆႉၵေႃႈ ၼင်ႇၼၼ်ၼႃႇၵေႃႈ ဢၼ်ႁဝ်းႁၵ်ႉၼႃႇၵႃႈႁိုဝ်ၼႆ ပေႃးမၼ်းၼင်ႈတြႃးၼႆႉ ပေႃးမၼ်းႁၼ်ၸဵပ်း ႁၼ်ၵူၼ်ႈ ႁၼ်ၶိုၼ်ႈ ႁၼ်မိူၺ်ႈမႃးၼႆၼႆႉ လုၵ်ႈႁဝ်းၼႆႉ ႁၢႆၵႂႃႇမိူဝ်ႈလႂ်ဢမ်ႇႁူႉဢႃႈ၊ လၢၼ်ႁဝ်းႁၢႆၵႂႃႇမိူဝ်ႈလႂ်ဢမ်ႇႁူႉဢႃႈ၊ ဝၢၼ်ႈႁဝ်းတီႈယူႇတၼ်းသဝ်း ႁိူၼ်းႁဝ်းၼႆႉ ႁၢႆၵႂႃႇမိူဝ်ႈလႂ်ဢမ်ႇႁူႉ၊ လူတ်ႉၵႃးႁဝ်းၼႆႉ ႁၢႆၵႂႃႇမူတ်းဢႃႈ။ ပေႃးမၼ်းႁၼ်ၵဝ်မႃးၼႆႉ ပေႃးဢမ်ႇပႆႇႁၼ်ၵဝ်ၼႆႉ တိုၵ်ႉၵႂႃႇယူႇ။ ၸႂ်တိတ်းၵေႃႉၼႆႉ ၸႂ်တိတ်းၵေႃႉၼၼ်ႉ ႁၵ်ႉၵေႃႉၼႆႉ ႁၵ်ႉၵေႃႉၼၼ်ႉ ၼႆတိၵ်း။ ၸႂ်တိတ်းႁိူၼ်း ၸႂ်တိတ်းသူၼ် ၸႂ်တိတ်းၼႃး ၸႂ်တိတ်းဝၢၼ်ႈ ၸႂ်တိတ်းပီႈ ၸႂ်တိတ်းၼွင်ႉ ၸႂ်တိတ်းၵႂႃႇၵူႈၸိူဝ်ႉၵူႈလွင်ႈ။ ပေႃးထိုင်မိူဝ်ႈမၼ်းၸဵပ်းမႃးၼႆႉ မၼ်းၸႂ်တိတ်းၽႂ်ဢႃႈ လိုမ်းပႅတ်ႈမူတ်း။ မိူဝ်ႈလဵဝ်မၼ်းမီးၵဝ်သဵင်ႈသဵင်ႈဢႃႈ၊ ဢလူဝ်း ၶႃၶိုၼ်ႈ ဢလူဝ်း ဢႅဝ်ၸဵပ်း တွင်ႉၸဵပ်း ၵူၼ်ႈၵူၼ်ႈၶိုၼ်ႈၶိုၼ်ႈၼႃႇ ႁူဝ်ၶႆႈၼႃႇ ၸႂ်ပေႃးတေၶၢတ်ႇ ၸႂ်ပေႃးတေပုတ်းဢႃႈ ဢလူဝ်း ၸႂ်ပေႃးတေတၢႆ ၼင်ႈတြႃးၼႆႉ။ ႁၼ်လီလီယဝ်ႉၼႃႇ ၵမ်းၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်။ ႁၼ်လီလီယဝ်ႉၼႃႇ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉလွင်ႈတၢင်းတုၵ်ႉၶ ပေႃးႁၵ်ႉတူဝ်ႁဝ်းတႄႉၼႆႉ ႁဝ်းၶႂ်ႈပူၼ်ႉတႄႉၼႆႉ ႁဝ်းၵေႃႈလူဝ်ႇလႆႈမႃးႁႃ တီႈမၼ်းပဵၼ်ဢၼ်တႄႉ တီႈမၼ်းပဵၼ်သဵတ်ႈၸႃႇတြႃးဢၼ်တႄႉ ပဵၼ်ပရမတ်ႉတႄႉတႄႉ ဝူၼ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်တီႈႁဝ်းႁၵ်ႉမၼ်း မၼ်းသမ်ႉဢမ်ႇႁၵ်ႉႁဝ်းၵမ်းၼႆႉၶႃႈ။ မၼ်းသမ်ႉၶႂ်ႈမိူၼ်လၢႆးမိူဝ်ႈၸဝ်ႉၼင်ႇၵဝ်ႇ ၵူၺ်းၵႃႈ မၼ်းပိူင်ႈၵၼ် တီႈဝၢင်းမၼ်းဢမ်ႇမိူၼ်ၵၼ်။ ဢၼ်ၼၼ်ႉမၼ်းပဵၼ်တၢင်းၼွၵ်ႈလူး။ ဢၼ်ၼႆႉၼႆႉ မၼ်းပဵၼ်တီႈဢၼ်ႁဝ်းလႆႈၸွမ်းတူဝ်ႁဝ်းသေႇသေႇၼၼ်ႉၼႆႉ။ ႁဝ်းဝႃႈလွင်ႈပိူၼ်ႈၼႆႉတႄႉ လွင်ႈၽူဝ်လွင်ႈမေး လွင်ႈပီႈလွင်ႈၼွင်ႉ လွင်ႈလုၵ်ႈလွင်ႈလၢၼ်တႄႉ မၼ်းပဵၼ်ၽႂ်ပဵၼ်မၼ်း။ ယူႇယူႇပေႃးၽၢတ်ႇၵၼ်ၵႂႃႇၵေႃႈ လိုမ်းၵၼ်ၼင်ႇၵဝ်ႇ။ မိူဝ်ႈယူႇၸမ်ၵၼ်တႄႉ ဢသင်ၸႂ်တိတ်း ၸႂ်ၸပ်းၵၼ် ပေႃးထိုင်တီႈမိူဝ်ႈၽၢတ်ႇယၢၼ်ၵႂႃႇၼႆၵေႃႈ လိုမ်းဢႃႈ။ မၼ်းၶႂ်ႈႁၵ်ႉၵၼ်ပၢၼ်တၢႆၵေႃႈယဝ်ႉဢႃႈ ပဵၼ်ၽူဝ်ပဵၼ်မေးၵၼ်ၵေႃႈ ၼၼ်ၼင်ႇၵဝ်ႇ။ ယၢမ်ႈၽိတ်းၵၼ်သေပွၵ်ႈၼႆ ယၢမ်ႈမေႃးယၢမ်ႈမႄးၵၼ်သိုပ်ႇၵေႃႈ ထိုင်တီႈတၢႆၵႂႃႇ ပဵၼ်ၼမ်ႉႁူၼမ်ႉတႃ ႁွင်ႉႁွင်ႉႁႆႈႁႆႈ ၶုၵ်းၸႂ်လႆႈမိူဝ်ႈလႂ် ႁၼ်ႁၢင်ႈမိူဝ်ႈလႂ် ပေႃးပိူၼ်ႈမႃးသုတ်ႇထမ်းၼႆၵေႃႈႁႆႈ ပေႃးဢမ်ႇမီးမိူဝ်ႈၵိုတ်း။ ပေႃးပိူၼ်ႈတေဝႃႈ ပေႃးၶႂ်ႈပေႃးတၢၼ်ႇၼၼ်ႉ ၶႂ်ႈၽၢတ်ႇပေႃးတၢၼ်ႇၼၼ်ႉၵေႃႈ ႁိုင်ယူႇတီႈၼႆႈလႄႈ တေမိူဝ်းၽင်မိူဝ်းၽဝ်တီႈၼႆႈဢႃႈ သမ်ႉၽွမ်ႉၼင်ႇၵဝ်ႇ ပေႃးတေႁိုင်ယူႇ ယူႇႁႂ်ႈ 3 ဝၼ်းႁႃႉ 7 ဝၼ်းႁႃႉ ၵႃႈၼၼ်ႉၼႃႇ။ ၵႃႈၼႆႉ ပေႃးသႅဝ်တူႇသႅဝ်ၼဝ်ႈမၼ်းဢွၵ်ႇမႃးၼႆႉ ဢမ်ႇၶႂ်ႈၶၢမ်ႇလႅဝ်းၼႃႇ။ ပေႃးယူႇႁိုင်ပဵၼ်ႁိုင်မႃးၼႆႉ သမ်ႉၵူဝ်မႃးၵဝ်ႇဢႃႈ ၵမ်းၼႆႉ။ မိူဝ်ႈပႆႇတၢႆလႆႈႁၵ်ႉၵၼ်ယူႇ ထိုင်တီႈတၢႆမႃး ၵူဝ်ၵၼ်ၼႃႇ ၵမ်းၼႆႉ။ ႁတ်းယူႇၸမ်ၵၼ်ယူႇ ႁတ်းယူႇႁိမ်းၵၼ် ၼွၼ်းယူႇၼႂ်းၶွင်ႉၵေႃႈ ၼွၼ်းယူႇၼႂ်းႁွင်ႈ ၼွၼ်းယူႇၼႂ်းႁိူၼ်းၵေႃႈ သင်မိူၼ်ၼင်ႇမႃးပိုတ်ႇၽတူဝႆႉ ပေႃးယိၼ်းသဵင်မႅဝ်းၼႆႉ ယိၼ်းသဵင်ၼူၵ်ႉၼႆႉ မၼ်းထၢင်ႇၵႂႃႇမူတ်းဢႃႈ မၼ်းထၢင်ႇဝႃႈပဵၼ်ၽဵတ်ႇမႃးလွၵ်ႇ။ မိူဝ်ႈလူႇပဵၼ်ၵူၼ်းလႆႈႁၵ်ႉၵၼ်ယူႇ ယူႇယူႇတၢႆၵႂႃႇသမ်ႉ မၼ်းၵႂႃႇၼႄၵၼ်ပဵၼ်ၽဵတ်ႇယဝ်ႉၼႃႇ။ ပေႃးဝႃႈႁၼ်ၸိူင်ႉၼၼ် ပေႃးမႃးပျႃးၼႆဝႃႈ မၼ်းမႃးၸၼ်ၶႃၵဝ် မၼ်းမႃးတိုတ်ႉၽႃႈႁူမ်ႇၵဝ် မၼ်းမႃးယူႇႁိမ်းၵဝ် မၼ်းမႃးပျႃးၼႄၵဝ် ၸိူင်ႉၼႆ တၢႆယင်းဢမ်ႇတၼ်းပူၼ်ႉဝၼ်း ပေႃးပဵၼ်ၽဵတ်ႇယဝ်ႉၼႃႇ သမ်ႉၵူဝ်ၵၼ်ယဝ်ႉၼႃႇ ၵမ်းၼႆႉ။ မၼ်းပဵၼ်ၸိူင်ႉၼၼ်ၵႃႈ။ ၵႃႈလႆႈထိုင် 3 ဝၼ်း 7 ဝၼ်းမႃးၼႆႉ ၵေႃႈၵႂႃႇၽဝ်ၵႂႃႇပႅတ်ႈယဝ်ႉလူး။ ပေႃးၽဝ်ဢႃႈ ပေႃးလူဝ်ႇထွၼ်ၼၼ်ႉၼႃႇ ပေႃးလူဝ်ႇမင်ႇၵလႃႇၼၼ်ႉၼႃႇ ႁဵတ်းသင်လႄႈမင်ႇၵလႃႇၼႃႇ ႁဵတ်းသင်လႄႈၽဝ်ၼႃႇ ႁဵတ်းသင်လႄႈထွၼ်ၼႃႇ ႁဵတ်းသင်လႄႈဝၢၼ်းပဵၼ်လိၼ်ၼႃႇ မၼ်းၵူဝ်ၽီၼၼ်ႉၼႃႇ ၵူဝ်ၽဵတ်ႇၵူဝ်ၽီၼၼ်ႉၼႃႇ လိုပ်ႈၵမ်းလဵဝ်ၼႃႇ ပေႃးဢဝ်တူဝ်ၵႂႃႇၵေႃႈၼၼ်ႉ ၶိုဝ်းဝိၺ်ႇၺၢၼ်ႇမၼ်းတေဢမ်ႇမႃးၼၼ်ႉ လိုပ်ႈပႅတ်ႈၼႃႇ ပေႃးတေဝႃႈ ႁၵ်ႉၵၼ်ၵေႃႈ ႁဵတ်းၵေႃႈ ႁဵတ်းမႃး ႁၢင်ႈၸင်းၵၼ်ၼင်ႇၵဝ်ႇ ပေႃးတေဝူၼ်ႉလိုၵ်ႉလိုၵ်ႉ ႁၢင်ႈလီၶႂ်ႈၶူဝ်ၼႃႇ။ ၸွင်ႇဝႃႈ မၼ်းယူႇၸွမ်းၵၼ်မႃး ၶၢဝ်းယၢမ်းႁိုင်ၵေႃႈယဝ်ႉ ႁၵ်ႉၵၼ်ပၢၼ်တၢႆၵေႃႈယဝ်ႉ ၵမ်းလိုၼ်းသုတ်းမႃး ပေႃးၽၢၼ်ႇယၢၼ်ၵၼ်ၵႂႃႇၵေႃႈ လိုမ်းဝႆႉၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ ပဵၼ်လွင်ႈႁၵ်ႉၵၼ်တႄႉ ၼႆႉႁဝ်းဝူၼ်ႉတူၺ်းလီလီ ဢၼ်ဝႃႈႁဝ်းႁၵ်ႉပိူၼ်ႈၼႆႉ ၸႂ်ႈတႄႉႁႃႉၼႆ လုၵ်ႈႁဝ်းၵေႃႈယဝ်ႉဢႃႈ ပေႃႈမႄႈႁဝ်းၵေႃႈယဝ်ႉဢႃႈ ၽူဝ်မေးႁဝ်းၵေႃႈယဝ်ႉဢႃႈ လၢၼ်ႁဝ်းၵေႃႈယဝ်ႉဢႃႈ ဝူၼ်ႉတူၺ်းလီလီ ႁၵ်ႉၵၼ်ပၢၼ်ၵႂႃႇၵေႃႈ ပေႃးထိုင်မိူဝ်ႈတၢႆမႃးၼႆႉၼႆႉ ႁိုင်ၵႂႃႇလႆႈဢႃႈ ႁိုဝ်ယူႇတီႈႁိူၼ်းၼႆႉၼႆႉ မၼ်းတေယူႇလႆႈႁႃႉ ႁဵတ်းၵေႃႈႁဵတ်းမႃး တေၵူဝ်ၽဵတ်ႇမၼ်းၼႃႇ။ မၼ်းပေႃးတေဝႃႈ တိူၵ်ႈတိူၵ်ႈမၼ်းၵေႃႈ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ႁဝ်းႁူႉထိုင်ဝႃႈ တႄႉႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆႉ ပဵၼ်တူဝ်ႁဝ်း။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼႆႉ ဢၼ်ၼႆႉ ႁဝ်းႁၵ်ႉၼႃႇလိူဝ်ပိူၼ်ႈဢႃႈ။ ႁဝ်းသမ်ႉႁၵ်ႉမၼ်းယူႇ ၵူႈဝၼ်းဝၼ်း ပတ်းၵူဝ်လုမ်းလႃး သုၵ်ႈသီထူဝ်း ပွတ်ႈၶတ်း သုၵ်ႈၵၼ်မၼ်းယူႇသေႇသေႇ လုမ်းလႃးမၼ်းယူႇသေႇသေႇ မၼ်းသမ်ႉဢမ်ႇႁၵ်ႉႁဝ်းၼႃႇ။ မၼ်းမိူၼ်မၢၵ်ႇလေႃႉၵိင်ႇၽၢႆႇလဵဝ်ၼၼ်ႉၼႃႇ။ ႁဝ်းႁၵ်ႉမၼ်း မၼ်းဢမ်ႇႁၵ်ႉႁဝ်းဢႃႈ။ တီႈယၢင်ႇၼႆ မၼ်းဢမ်ႇႁၵ်ႉႁဝ်းၼႃႇ ႁဝ်းသမ်ႉၵူဝ်မၼ်းၵႄႇ မၼ်းသမ်ႉၵႄႇတိၵ်းတိၵ်းၼႃႇ မၼ်းထဝ်ႈတိၵ်းတိၵ်းဢႃႈ။ ယႃႇပေထဝ်ႈလႄႈ သမ်ႉဝႃႈလႄႈ ဢၼ်ၼၼ်ႉ ထဝ်ႈတိၵ်းတိၵ်းၼႃႇ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်း တေတိုၵ်ႉတႃဝၼ်းလႄႈၵေႃႈ ဢမ်ႇလႆႈ။ ယႃႇပေထဝ်ႈလႄႈ ၵေႃႈထွမ်ႇႁဝ်း ထဝ်ႈတိၵ်းတိၵ်းဢႃႈ။ ၵေႃႉလႂ်ၵေႃႉၼၼ်ႉၵေႃႈ မီးႁူၵေႃႈၼူၵ်ႇမႃး ႁင်းၽႂ်ႁင်းမၼ်းၼႃႇ။ မီးတႃၵေႃႈၵွႆႈမူဝ်းမႃး၊ မီးၼိူဝ်ႉမီးၼင်ၵေႃႈၵွႆႈႁဵဝ်ႇဢႃႈ၊ မီးၶဵဝ်ႈၵေႃႈၵွႆႈဝၢင်ႈဢႃႈ၊ မီးၶူၼ်ႁူဝ်ၵေႃႈၵွႆႈႁွၵ်ႇမႃး။ ပေႃးမၼ်းႁၵ်ႉႁဝ်းတႄႉၼႆႉ မၼ်းၼုမ်ႇၼုမ်ႇ ဢူတ်းဢူတ်းဝႆႉသေႇသေႇ၊ ႁၢင်ႈလီႁၢင်ႈငၢမ်းဝႆႉသေႇသေႇ၊ ယႃႇပေႁဵဝ်ႇ ယႃႇပေယၢၼ်း ႁႂ်ႈမၼ်းလီဝႆႉယူႇ ၵူႈၸိူဝ်ႉၵူႈလွင်ႈ။ 32 ၼႆႉ ႁႂ်ႈမၼ်းလီဝႆႉသေႇသေႇ၊ မၼ်းသမ်ႉပဵၼ်ၼၼ်ၼႆႉ မၼ်းသမ်ႉ ဢမ်ႇႁၵ်ႉႁဝ်း ဢမ်ႇၵႃး မၼ်းသမ်ႉၸင်းႁဝ်းထႅင်ႈၵွၼ်ႇၼႃႇ။ ၸင်းၸိူင်ႉႁိုဝ်လႃႇ၊ ပေႃးဢမ်ႇလုမ်းလႃးပၼ်မၼ်းလီလီ မၼ်းသမ်ႉၶီႈပၼ်ၼႆတီႈၵၼ်ၼႆႉ။ ပေႃးဢမ်ႇလုမ်းလႃးပၼ်ၵေႃႈ ၵမ်းၶီႈတီႈႁူဝ်ဝႃႈ ၵမ်းၶီႈတီႈတႃဝႃႈ ၵမ်းၶီႈတီႈႁုၼ်လင်ဝႃႈ ၵမ်းၶီႈတီႈသူပ်း ၵမ်းၶီႈတီႈတူဝ်ဝႃႈ။ ပေႃးဢမ်ႇလုမ်းလႃးမၼ်း မၼ်းသမ်ႉၶီႈပၼ်ႁဝ်းထႅင်ႈၵွၼ်ႇၼႃႇ။ ဢဝ်ၶီႈမႃးပူဝ်ႉသႂ်ႇ ပူဝ်ႉသႂ်ႇ ပူဝ်ႉသႂ်ႇ မၼ်းၸင်းႁဝ်းလၢႆလၢႆ ဢမ်ႇၵႃးၼႆႉ မၼ်းသမ်ႉဢဝ်ၶီႈထွၵ်ႇပၼ်ႁဝ်းထႅင်ႈ၊ ဢဝ်ၶွင်ဢၼ်ဢေႇသဵင်ႇ ၶွင်တူဝ်ၶွင်ၼဝ်ႈဢႃႈ သႂ်ႇပၼ်ႁဝ်းထႅင်ႈ။ တေႁဵတ်းၸိူင်ႉႁိုဝ်လႃႇ၊ ႁဝ်းလုမ်းလႃးမၼ်းၵေႃႈတိုၵ်ႉ ဢမ်ႇလုမ်းလႃးၶိုၼ်းႁၢႆႉ။ မၼ်းလဵဝ်သေၼႃႇ ၼႂ်းတူဝ်ၼႆႉ ပေႃးမႃးဝူၼ်ႉတူၺ်းလီလီၼႃႇ ႁဝ်းႁၵ်ႉမၼ်းၼႃႇ ပိူဝ်ႈၵႃႈမၼ်းသမ်ႉဢမ်ႇႁၵ်ႉႁဝ်းဢိတ်း။ ယိင်ႈႁဝ်းႁၵ်ႉမၼ်းၼမ် ၵိုဝ်းမၼ်းသမ်ႉၸင်းႁဝ်းၶႃႈၼၼ်ႉ မၼ်းတိုၼ်းဢမ်ႇဝိၼ်ႇတူၺ်းႁဝ်းသေၼၼ်ႉၼႃႇ။ ၼိၸ်ႉၸႃႇႁဝ်းသေႇသေႇ ယႃႉၵဝ်းသေႇသေႇ ၸင်းႁဝ်းဝႆႉယူႇသေႇသေႇ ႁဝ်းသမ်ႉႁၵ်ႉမၼ်းယူႇတိၵ်းတိၵ်း ၵေႃႈပဵၼ်လီဢၼ်ၶႂ်ႈၶူဝ်ယူႇၼင်ႇၵဝ်ႇ။ ပေႃးဝႃႈဢဝ်မႃးဝူၼ်ႉတူၺ်း တြႃးလႄႈၵေႃႈ ယႃႇပေထဝ်ႈလႄႈၼႆ မၼ်းသမ်ႉဢွၼ်ႁဝ်းထဝ်ႈတိၵ်းတိၵ်း။ ယႃႇပေၸဵပ်း ပေမႆႈ ပေၶႆႈ ပေၼၢဝ်လႄႈၼႆ သမ်ႉယေႃးၵႃႇလႄႈၵေႃႈ ဢဝ်မႃးပၼ်ယူႇတိၵ်းတိၵ်း။ ဢမ်ႇၸႂ်ႈဝႃႈ ယေႃးၵႃႇဢၼ်လဵဝ် ၼမ်ဢဝ်ၼမ်ထႅင်ႈတိၵ်းတိၵ်း။ ပေႃးယေႃးၵႃႇၼမ်ၼႆ ဢဝ်ဢွၵ်ႇၽွင်ႈၼႆၵေႃႈလီယူႇ။ မၼ်းသမ်ႉဢမ်ႇၸႂ်ႈဢႃႈ။ ယေႃးၵႃႇဢၼ်လႂ်ၵေႃႈ ပိူၼ်ႈပဵၼ် ႁဝ်းၵေႃႈပဵၼ်ၸွမ်းပိူၼ်ႈဢႃႈ။ ယေႃးၵႃႇဝတ်းပိူၼ်ႈပဵၼ် ႁဝ်းၵေႃႈပဵၼ်ၸွမ်းပိူၼ်ႈဢႃႈ။ ယေႃးၵႃႇမဵဝ်းလႂ်လႄႈ ဢၼ်ပိူၼ်ႈပဵၼ်လႄႈ ႁဝ်းဢမ်ႇပဵၼ်ၵေႃႈဢမ်ႇမီးၼၼ်ႉၼႃႇ။ မၼ်းၵေႃႈၶိုင်ပွင်ၵၢၼ် တႃႇတေဢဝ်မႃးပၼ်ႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးဝႃႈမၼ်းႁၵ်ႉႁဝ်းတႄႉၼႆ မၼ်းလူဝ်ႇဢဝ်မႃး ယေႃးၵႃႇၼႆႉ လူဝ်ႇဢဝ်ဢွၵ်ႇဢႃႈ။ မၼ်းလူဝ်ႇၵႅတ်ႇၶႄပၼ်ႁဝ်း။ ပေႃးမၼ်းႁၵ်ႉႁဝ်းတႄႉ တေဢဝ်ၶဝ်ႈမႃးႁဵတ်းသင်လႃႇ။ တီႈတႄႉမၼ်းဢမ်ႇႁၵ်ႉႁဝ်းၼႃႇ။ ယူႇလီလီ ယင်းၵႂႃႇလႄႈၵေႃႈ ယင်းဢဝ်မႃးသႂ်ႇပၼ်ႁဝ်းၵေႃႈမီးၼႃႇၼႆႉ။ မၼ်းၸင်းႁဝ်းပေႃးတၢၼ်ႇၼၼ်ႉတၢၼ်ႇလႂ် ႁဝ်းသမ်ႉႁၵ်ႉမၼ်းယူႇတိၵ်းတိၵ်း။ လိူဝ်သေၼၼ်ႉၵေႃႈၼႆႉ ထဝ်ႈယဝ်ႉၵေႃႈ ထဝ်ႈပဵၼ် ဢဝ်ယေႃးၵႃႇထဝ်ႈမႃးပၼ်ႁဝ်း ဢဝ်ယေႃးၵႃႇပဵၼ်မႃးပၼ်ႁဝ်း ဢဝ်ယေႃးၵႃႇတၢႆမႃးပၼ်ႁဝ်းထႅင်ႈ။ ဢမ်ႇၶႂ်ႈတၢႆၵေႃႈ တေလႆႈတၢႆ။ တၢႆလွင်ႈသင်တႄႉ ဢမ်ႇႁူႉဢႃႈ။ မၢင်ၵေႃႉၵေႃႈ ၼွၼ်းတၢႆ၊ မၢင်ၵေႃႉၵေႃႈ ၼင်ႈတၢႆ၊ မၢင်ၵေႃႉၵေႃႈ ပႆတၢႆ၊ မၢင်ၵေႃႉၵေႃႈ ပလၢတ်ႈလူမ်ႉတၢႆ၊ မၢင်ၵေႃႉၵေႃႈ ၵိၼ်ၶဝ်ႈၵႅၼ်ႇၶေႃးတၢႆၵႂႃႇ။ မၢင်ၵေႃႉၵေႃႈ တူၵ်းလူတ်ႉတူၵ်းၵႃးတၢႆ၊ ယဝ်ႉတႄႉဝႃႈတၢႆ မီးလႆႈတၢႆ တေတၢႆသိုဝ်ႈႁိုဝ် ႁူႉဝႃႈတေတၢႆၶိုၼ်းၼင်ႇၵဝ်ႇ။ မၼ်းၵေႃႈ ၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ လွင်ႈတၢင်းတၢႆၼႆႉ မၼ်းၶႂ်ႈႁဵတ်းႁႂ်ႈႁဝ်းတၢႆသေႇသေႇ။ ပေႃးၶႂ်ႈႁဵတ်းမႃးၼႆႉ ၼွၼ်းၼႆႉၵေႃႈ ၶိုဝ်းမၼ်းၼွၼ်းလူၼ်ႉၼႆႉလူးၼႆႉ ၸိူင်ႉၼႆၵေႃႈႁဵတ်း ၼင်ႈ ႁိုင်ၼင်ႈလူၼ်ႉၼႆႉလူး ၼင်ႈလူၼ်ႉလႆႈ တေဢမ်ႇမီးယဝ်ႉၼေႃႈ။ မၼ်းသမ်ႉၵူဝ်မႃးၵဝ်ႇၼႆႉ ပေႃးၸုၼ်ႉမၼ်းၼႃႇ လၢႆးဢၼ်ၸုၼ်ႉမၼ်းသမ်ႉ ပဵၼ်လၢႆးၼင်ႈလူၺ်ႈၵၼ်ၼႃႇ။ လၢႆးၸုၵ်းၸုၼ်ႉၵေႃႈ သမ်ႉဢမ်ႇလႆႈ၊ လၢႆးပႆၸုၼ်ႉၵေႃႈ သမ်ႉဢမ်ႇလႆႈ၊ လၢႆးၼွၼ်းၸုၼ်ႉၵေႃႈ သမ်ႉဢမ်ႇလႆႈ၊ မၼ်းယူႇၽၢႆႇမၼ်းၼႆႉတိၵ်းၼႆႉ။ ဝေႇလႃးလၢႆးၼင်ႈလႄႈ ၸုၼ်ႉၽႃႈဝၢင်းၼႆႉသမ်ႉ မၼ်းၶႂ်ႈၵူဝ်ဝႆႉ။ လၢႆးဢၼ်သၢင်ႇထုၵ်ႇလႄႈၵူၼ်းၼႆႉ ၼႃႇ မၼ်းၼင်ႈသၢင်ႇထုၵ်ႇလႄႈၵူၼ်းၼႃႇ။ ၼွၼ်းဢဝ်တြႃးၼႆႉၵေႃႈ ၵမ်းယူႇယူႇ မၼ်းဢဝ်ႁဝ်းႁၢႆပႅတ်ႈယဝ်ႉ။ ဢဝ်ႁဝ်းၵိုတ်းပႅတ်ႈၵႂႃႇၵေႃႈ လဵပ်ႈလွႆးယဝ်ႉ။ ၵႂႃႇဢဝ်ဢၸၢၼ်ႇၼႃႇ။ ၸုၵ်းတြႃးၼႆႉသင် ပႆတြႃးၼႆႉသင် ၸိူင်ႉၼႆ မၼ်းၸင်ႇဢဝ် မၼ်းၸင်ႇၶဝ်ႈမႃး ၵူႈၶိင်ႇၵူႈၶၢဝ်းယၢမ်းမၼ်း မၼ်းႁႃႁဝ်းဢိတ်းဢႃႈ။ မၼ်းၶႂ်ႈဢဝ်တၢႆသိုဝ်ႈၵေႃႈ မီးတီႈမၼ်းဢႃႈ။ ႁမ်ႉသမ်ႉတေႁဵတ်းသိုဝ်ႈလႃႇ ပေႃးၼၼ် ဝူၼ်ႉထတ်းသၢင်တူၺ်းၼႆႉၼႆႉ ပိူၼ်ႈႁၵ်ႉႁဝ်းၵေႃႈ ႁဝ်းၵေႃႈယႃႇပေႁၵ်ႉပိူၼ်ႈၼေႃႈ။ တေၵႂႃႇႁၵ်ႉႁဵတ်းသင်လႃႇ။ မဵဝ်းပိူၼ်ႈတူၺ်းထိုင်ႁဝ်းၵေႃႈ ႁဝ်းတေၵႂႃႇတူၺ်းထိုင်ၼႆလႃႇ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆႉ တေလႆႈၸုၼ်ႉၼေႃႈ ပေႃးႁတ်း ဢၼ်ႁဝ်းယုမ်ႇယမ်မႃးတင်းႁိုင် တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းၵေႃႈယုမ်ႇမႃးပဵၼ်တူဝ်ႁဝ်းတိၵ်းတိၵ်း၊ ပဵၼ်ႁူဝ်ၵဝ် ပဵၼ်မိုဝ်းၵဝ် ပဵၼ်ၶႃၵဝ် ပဵၼ်တူဝ်ၵဝ်တိၵ်းတိၵ်းၼႆႉ ပဵၼ်ၸႂ်ၵဝ်တိၵ်းတိၵ်းၼႆႉ။ ဢလူဝ်း မၼ်းၸႂ်ႈလူးၼႆႉ မၼ်းၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ပေႃးမၼ်းၸႂ်ႈတႄႉၼႆ ၵဝ်လူဝ်ႇထုၵ်ႇဢုပ်ႉပိူင်ႇလႆႈယူႇ။ ၵွပ်ႈပိူဝ်ႈမၼ်းၸႂ်ႈၼႆ ၵဝ်ဢမ်ႇဢုပ်ႉပိူင်ႇလႆႈ။ ၼႂ်းပႃႇလိႁွင်ႉဝႃႈ ဢၼတ်ႉတ။ ဢၼ်ၼႆႉ လၢႆးပေႉမၼ်း လၢႆးဢမ်ႇပဵၼ်ၸႂ်မၼ်း လၢႆးၶတ်းမၼ်း။ ပေႃးႁဵတ်းၸိူင်ႉၼႆယဝ်ႉၼႆ ႁဝ်းတေပေႉလႆႈ။ ပေႃးဢမ်ႇၸႂ်ႈၸိူင်ႉၼႆၼႆ ႁဝ်းတေၵၢၼ်ႉ မၼ်းတေၼိၸ်ႉၸႃႇႁဝ်း တေသေ ယႃႉၵဝ်းဢူၵ်းၵဝ်းၸႂ်ႁဝ်းသေသေ ႁဵတ်းႁႂ်ႈႁဝ်းမီးလွင်ႈတၢင်း တိူဝ်ႉၸႂ် တုမ်ႉတိူဝ်ႉၸႂ်သေသေ။ ၵွပ်ႈပိူဝ်ႈသင်ၼႃႇ၊ ၵွပ်ႈပိူဝ်ႈႁဝ်းႁၵ်ႉမၼ်းၼႆ မၼ်းသမ်ႉဢမ်ႇႁၵ်ႉႁဝ်း။ ၵွပ်ႈပိူဝ်ႈႁဝ်းတူၺ်းထိုင်မၼ်း မၼ်းသမ်ႉဢမ်ႇတူၺ်းထိုင်ႁဝ်း။ ၵွပ်ႈပိူဝ်ႈႁဝ်းႁႂ်ႈမၼ်းမူၼ်ႈသိူဝ်း မၼ်းသမ်ႉၼိၸ်ႉၸႃႇႁဝ်းတိၵ်းတိၵ်း။ ၵမ်းၼႆႉ ႁဝ်းသမ်ႉလူဝ်ႇပိၼ်ႇလွင်ႈတၢင်းဝူၼ်ႉ။ ဢေႃႈ တူဝ်ၵဝ်ၼႆႉ ပဵၼ်သင်ၵေႃႈယဝ်ႉ။ ပေႃးမႃးၼင်ႈတြႃးၼႆႉ ႁူဝ်ၸဵပ်း ႁူဝ်ဢမ်ႇမီးၼႆႉ ၶႃပွႆႇမၼ်းၼႃႇ ဢၼတ်ႉတ။ မၼ်းၸဵပ်း ၸဵပ်း မၼ်းၶၢတ်ႇၼၼ်ႉလီ မၼ်းတေပဵၼ်ႁိုဝ် မၼ်းၶၢတ်ႇပႅတ်ႈလူး။ ၶႃၶိုၼ်ႈ ၶႃဢမ်ႇမီး ၶႃႁိုင်ပုတ်းတူၺ်းလူး မၼ်းတေပဵၼ်ႁိုဝ်။ ဢႅဝ်ၸဵပ်း ဢႅဝ်ႁိုင်ပုတ်းၼႆႉ မၼ်းတေပဵၼ်ႁိုဝ် မၼ်းတေၸဵပ်းပႆတေႃႇထိုင်ပုတ်းႁႃႉ လႄႈတေၶၢတ်ႇပႅတ်ႈႁႃႉ။ တူၺ်းလီလူး မၼ်းတေမွၵ်ႈၵႃႈႁိုဝ်။ ဢဝ်လွင်ႈတၢင်းတႅပ်းတတ်းဢၼ်ၼႆႉ ဢဝ်လွင်ႈတၢင်းဝူၼ်ႉဝၢင်းဢၼ်ၼႆႉလႄႈ ၸုၼ်ႉၽႃႈဝၢင်းလီလီၼႆႉ မၼ်းၶၢမ်ႇၼႆႉၼင်ႇၵဝ်ႇ။ ပေႃးႁူႉလွင်ႈမၼ်း မၼ်းၶႂ်ႈၵူဝ်မႃးၵမ်းၼႆႉ မၼ်းႁတ်းႁဵတ်းႁၢင်ႈႁဝ်းၵမ်းၼႆႉ။ ၼႆႉၵေႃႈ ႁဝ်းတေလႆႈၽိုၵ်းဝႆႉဢႃႈ၊ မၼ်းမီးသဵၼ်ႈတၢင်းသဵၼ်ႈလဵဝ်ၼႆႉၼႆႉ လိူဝ်သေၼၼ်ႉတႄႉ ဢမ်ႇမီးဢႃႈ။ လိူဝ်သေၼၼ်ႉၼႆႉ ႁဝ်းပဵၼ်ၽၢႆႇပိူၼ်ႈတႄႉတႄႉ ပိူၼ်ႈပဵၼ်ၽၢႆႇႁဝ်းလႆႈ၊ ႁဝ်းပဵၼ်ၽၢႆႇပိူၼ်ႈတႄႉတႄႉ။ ၵမ်းၼႆႉ ႁဝ်းသမ်ႉမႃးႁဵတ်းၵၢၼ်တြႃးၼႆႉ တေႃႇၼင်ႇ ၼမ်ႉၵေႃႈယင်းၶၢႆႉလႆႈ တေႃႇၼင်ႇ မႆႉၼႆႉ မၼ်းငေႃး ပိူၼ်ႈယင်းႁဵတ်းသိုဝ်ႈလႆႈ၊ ဢၼ်မၼ်းသိုဝ်ႈ ယင်းႁဵတ်းငေႃးလႆႈ။ တေႃႇၼင်ႇ ၵၢင်ႇတႄႉ မၼ်းငေႃးၼႆႉ ပိူၼ်ႈယင်းလတ်းသိုဝ်ႈလႆႈ။ မၢင်မဵဝ်းမၢင်ဢၼ်ၼႆႉၵေႃႈ ႁဝ်းၵေႃႈ လူဝ်ႇထိင်းပွင်ၼၼ်ႉ ယႃႇပေဢဝ်ၸႂ်မၼ်း ပူၼ်ႉတီႈပူၼ်ႉတၢင်းမၼ်း။ ဢမ်ႇၸႂ်ႈဝႃႈ ဝၢင်းၶမ်းမၼ်းလႆႈ ၵူၺ်းၵႃႈ ထိင်းမၼ်းၽွင်ႈ၊ မေႃၸုၼ်ႉ မေႃၽႃႈ မေႃဝၢင်းၽွင်ႈ၊ မဵဝ်းဝၢင်းၶပ်းၵၼ်လႆႈယူႇယဝ်ႉ။ ၵူၺ်းၵႃႈ မၢင်မဵဝ်းၼႆႉ ပေႃးတေႁဵတ်းၵၢၼ်သေၸိူဝ်ႉသေလွင်ႈၼႆႉ ႁဝ်းယႃႇပေၸွမ်းဢူၵ်းၸွမ်းၸႂ်ၵူၼ်းတီႈ။ မၢင်မဵဝ်းၵေႃႈ ႁဝ်းလူဝ်ႇၶတ်း ႁဝ်းလူဝ်ႇသၢၼ်ၶတ်း။ ထိုင်တီႈဝႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈယူႇသေတႃႉၼႆၵေႃႈ ႁဝ်းလူဝ်ႇသၢၼ်ၶတ်းၼႃႇ၊ ပေႃးမၼ်းဢမ်ႇၸႂ်ႈမႃး သိုဝ်ႈတီႈႁဝ်းဢမ်ႇဢဝ်ၼႃႇ တေႁဵတ်းႁိုဝ်။ ပေႃးမၼ်းဢမ်ႇၸႂ်ႈၵေႃႈ မၼ်းသမ်ႉတေၸၢင်ႈႁဵတ်းၸိူင်ႉႁဝ်း၊ သိုဝ်ႈတီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၵေႃႈ မိူၼ်ႁဝ်းၼင်ႈတြႃးၼႆႉ မၼ်းဢမ်ႇၸႂ်ႈၶႃၵဝ် မၼ်းတေမႃးပႂ်ႉလႄႈ ဢဝ်ၶွၼ်ႉမႃးပေႃႉႁဝ်းၵေႃႈ ဢမ်ႇၸႂ်ႈၼေႃႈ။ ဢမ်ႇလႆႈၼႃႇ တေလႆႈပဵၼ်ဢႃႈ တေလႆႈႁွင်ႉဝႃႈပဵၼ်ၶႃၵဝ်ၼႆ မၼ်းၵေႃႈဢမ်ႇတၼ်းၼၼ်ႉ။ တႄႇမၼ်းမီးတီႈၸႂ်ႁဝ်းသဵင်ႈသဵင်ႈၼႆႉၼႃႇ၊ မၼ်းၸဵပ်းမႃးတီႈႁူဝ်ၵေႃႈယဝ်ႉ ၸဵပ်းမႃးတီႈမိုဝ်းတီႈတူဝ်ၵေႃႈယဝ်ႉ ၶိုဝ်းႁဝ်းၸုၼ်ႉႁဝ်းၽႃႈဝၢင်းတိၵ်းတိၵ်း။ ဢၼ်ႁဝ်းမေႃၸုၼ်ႉမေႃၽႃႈဝၢင်းယူႇၸိူင်ႉၼႆတိၵ်းတိၵ်းၼႆႉ မၼ်းဢမ်ႇမီးၽႂ်တေမႃးပႂ်ႉၼႆႉ တေမႃးဢဝ်မႆႉၶွၼ်ႉၼႆႉ ပႂ်ႉတွႆႇႁူဝ်ႁဝ်း ဢမ်ႇၸႂ်ႈ။ ဢၼ်ႁဝ်းဝၢင်းၸိူင်ႉၼၼ်ၼႆႉ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းႁတ်းၸုၼ်ႉတူဝ်။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၵေႃႈ ႁဝ်းလူဝ်ႇၸုၼ်ႉၼၼ်ႉၼႃႇ တေႁၵ်ႉမၼ်းၼႆႉ။ ၵၢၼ်ႁဵတ်းၵၢၼ်တြႃး ၵၢၼ်တႃႇတေဝၢင်းၶၼ်ႇထႃႇလႆႈၼႆႉ ၸုၼ်ႉၶၼ်ႇထႃႇလႆႈၼႆႉ မၼ်းလူဝ်ႇလႆႈမီးလွင်ႈလၢႆးတီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈဢီႈမဵဝ်း ဝၢင်းပဵၼ်ဢၼတ်ႉတၼႆႉ တီႈၼႂ်းတူဝ်ၼႆႉ ၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၸႂ်တီႈမၼ်းႁူႉမၼ်းပဵၼ်ယူႇၼၼ်ႉၼႆႉၵေႃႈ ႁူႉၸဵပ်း ႁူႉသႅပ်ႇ ႁူႉမႆႈၼၼ်ႉၼႃႇ။ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈ ႁႂ်ႈပဵၼ်တူဝ်၊ ဢၼ်မၼ်းႁၵ်ႉၼႃႇလိူဝ်တူဝ် ႁႂ်ႈပဵၼ်ၸႂ်ၼၼ်ႉၼႃႇ။ ထိုင်တီႈမၼ်းၸဵပ်းၸႂ်မၼ်းၼႆႉ ၵူဝ်တၢႆမႃး၊ ပေႃးႁဵတ်းႁဵတ်းၵႂႃႇ မၼ်းၸဵပ်း မၼ်းၶိုၼ်ႈ မၼ်းမိူၺ်ႈ မၼ်း ပေႃးဝႃႈမၼ်းပေႉတူဝ်ၼႆႉ မၼ်းၸုၼ်ႉၽႃႈဝၢင်းလႆႈတူဝ်ယဝ်ႉၼႆႉ မၼ်းသမ်ႉတေလႆႈၸုၼ်ႉၽႃႈဝၢင်းၸႂ်ၼင်ႇၵဝ်ႇ။ ၸႂ်တီႈမၼ်းပဵၼ်ယူႇၼၼ်ႉၼႆႉၵေႃႈ မၼ်းၶႂ်ႈပုတ်းၵေႃႈယဝ်ႉ ၶႂ်ႈၶၢတ်ႇၵေႃႈယဝ်ႉ။ ဢၼ်ၼႆႉသမ်ႉႁၵ်ႉၼႃႇလိူဝ်သေတူဝ်ၵွၼ်ႇ။ မၼ်းသမ်ႉလိုၵ်ႉလိူဝ်သေတူဝ်။ ႁဝ်းဝႃႈမိူဝ်ႈၸဝ်ႉၼႆႉ မၼ်းယင်းပဵၼ်လွင်ႈဢၼ်ယၢပ်ႇယၢပ်ႇဝႆႉၼင်ႇၵဝ်ႇ။ ဢၼ်ၸႂ်ၼႆႉ မၼ်းႁၵ်ႉၼႃႇ၊ မၼ်းၶႂ်ႈပဵၼ်သင်ၵေႃႈယဝ်ႉ၊ ၶႂ်ႈပဵၼ်မဵဝ်းလဵဝ် ၶႂ်ႈၽၢၼ်ၵိုဝ်ၵေႃႈယဝ်ႉ၊ ၶႂ်ႈမီးၵိုဝ်ၵေႃႈယဝ်ႉ၊ ၶႂ်ႈပဵၼ်မဵဝ်းသိုဝ်ႈၵေႃႈ မၼ်းတိုၼ်းႁၵ်ႉတူဝ်ၵူဝ်တၢႆ။ တေဝႃႈၵူၼ်းလႄႈ သတ်ႉတဝႃႇၵေႃႈ မိူၼ်ၵၼ်ၼင်ႇၵဝ်ႇ၊ မၼ်းၵေႃႈႁၵ်ႉတူဝ်ၵူဝ်တၢႆ။ မၼ်းႁၵ်ႉတူဝ်ၵူဝ်တၢႆၼႆႉ မၼ်းမီးမဵဝ်းလႂ်ၵေႃႈ ၵူၺ်းၵႃႈ ႁၵ်ႉမၼ်းသေတႃႉၼႆၵေႃႈ မၼ်းတိုၼ်းတေလႆႈတၢႆ၊ ဢမ်ႇႁၵ်ႉၼႆၵေႃႈ တိုၼ်းတေလႆႈတၢႆ။ ဢမ်ႇမီးၽႂ်ပူၼ်ႉလႆႈ လွင်ႈတၢင်းတၢႆၼႃႇ။ ပေႃးတေဢဝ်ၸွမ်းဢူၵ်းၸွမ်းၸႂ်ဝႃႈၼႆ ၸွင်ႇမၼ်းပဵၼ်ႁဝ်းၵူႈၸိူဝ်ႉၵူႈလွင်ႈ၊ ၸွင်ႇမၼ်းဢုပ်ႉပိူင်ႇလႆႈၵူႈၸိူဝ်ႉၵူႈလွင်ႈ၊ ၸွင်ႇမၼ်းပဵၼ်မိူၼ်ၼင်ႇဢၼ်ႁဝ်းထၢင်ႇၵူႈၸိူဝ်ႉၵူႈလွင်ႈ၊ မၼ်းပဵၼ်ၼႆၼႃႇ။ ပေႃးမၼ်းပဵၼ်ၼႆ သမ်ႉပဵၼ်ႁိုဝ်လႃႇ။ ၼႆၵေႃႈ မၼ်းသမ်ႉၶႂ်ႈမိူၼ်လၢႆးၵၼ်ၼင်ႇၵဝ်ႇ။ ႁဝ်းႁၵ်ႉမၼ်းယူႇသေတႃႉၼႆၵေႃႈ မၼ်းတိုၼ်းဢမ်ႇႁၵ်ႉႁဝ်း၊ ပေႃးမၼ်းၶႂ်ႈၶၢတ်ႇ ပေႃးမၼ်းၵႂႃႇ မၼ်းတိုၼ်းဢမ်ႇမွၵ်ႇၽႂ်ဢႃႈ၊ မၼ်းတိုၼ်းၵႂႃႇႁင်းမၼ်းၸိူင်ႉၼၼ်ၼႃႇ၊ မၼ်းၵေႃႈတိုၼ်းႁဵတ်းလႆႈႁဵတ်းလီယူႇၸိူင်ႉၼၼ်ၼႃႇ။ မၼ်းၶႂ်ႈယွၼ်းၶႂ်ႈၶေႃၵေႃႈ ပေႃးမၼ်းတေၵႂႃႇဢဝ်တႄႉ ၽႂ်ဢမ်ႇႁၢမ်ႈလႆႈ၊ ပေႃးတေပဵၼ်ဢဝ် ၽႂ်ဢမ်ႇႁၢမ်ႈလႆႈ။ လွင်ႈတၢင်းဢၼ်တႅပ်းတတ်းၼႆႉ မၼ်းမႃးတီႈၸႂ်ဢွၼ်တၢင်းဢႃႈ။ ဢၼ်ၼႆႉ ၶၼ်ဢၼ်ႇတရႄႇယူႇသေတူဝ်ၵွၼ်ႇ။ ဢေႃႈ မၼ်းဝႆးပေႃးတၢၼ်ႇၼၼ်ႉၵေႃႈ ၵဝ်တေဢမ်ႇၸွမ်းဢႃႈ။ မၼ်းၶႂ်ႈၵႂႃႇၵေႃႈ တိူင်းမၼ်းလႄႈ ၵဝ်ဢမ်ႇၸွမ်းမၼ်းဢႃႈ။ မၼ်းၶႂ်ႈပဵၼ်ၵေႃႈ တိူင်းမၼ်းလႄႈ ၵဝ်ဢမ်ႇၸွမ်းမၼ်းဢႃႈ။ မၼ်းၶႂ်ႈလႅၼ်ႈၶိုၼ်ႈၵေႃႈ ၵဝ်ဢမ်ႇလႅၼ်ႈၸွမ်းမၼ်းယဝ်ႉ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ် ပွႆႇမၼ်းၵႂႃႇလူး။ မၼ်းၶႂ်ႈၵႂႃႇမိူင်းလႂ်ၵေႃႈ ၶႂ်ႈၵႂႃႇႁွတ်ႈတီႈလႂ်ၵေႃႈ ၵဝ်ဢမ်ႇၸွမ်းမၼ်းၵေႃႈယဝ်ႉဢႃႈ။ မၼ်းၶႂ်ႈသင်ႇၶႂ်ႈၸီႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ပေႃးၵဝ်ဢမ်ႇၸွမ်းမၼ်း မၼ်းတေၸၢင်ႈႁဵတ်းႁိုဝ်ၵဝ်ၼႆ။ ၼႆႉ ဢၼ်ႁဝ်းတႃႇတေထိင်းၸႂ်ၼႆႉ တႃႇတေထိင်းၸဵပ်းထိင်းဝေႇတၼႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းၶႂ်ႈၸဵပ်းပၢၼ်တၢႆၵေႃႈယဝ်ႉ၊ မၼ်းၶႂ်ႈသိူဝ်းၸႂ်တၢၼ်ႇႁိုဝ်ၵေႃႈယဝ်ႉ၊ မၼ်းယူႇလႆႈတႄႉတႄႉ။ ဢၼ်ႁႆႈယူႇတင်းဝၼ်းတင်းဝၼ်းၵေႃႈ မၼ်းပဵၼ်လႆႈတီႈႁႆႈယူႇတင်းဝၼ်းတင်းဝၼ်း၊ ဢၼ်မၼ်းယုမ်ႉၼႆလႄႈ ၶူဝ်ယူႇတင်းဝၼ်းၵေႃႈ ဢမ်ႇပဵၼ်လႆႈ။ ဢၼ်ပိူၼ်ႈယွင်ႈယေႃးၼၼ်ႉ တေယွင်ႈယေႃးယူႇတင်းဝၼ်းၵေႃႈ ဢမ်ႇပဵၼ်လႆႈ။ တီႈဢၼ်ပိူၼ်ႈသႄႉၼႄးၼၼ်ႉၵေႃႈ တေသႄႉၼႄးယူႇတင်းဝၼ်းတင်းၶိုၼ်းၵေႃႈ ဢမ်ႇပဵၼ်လႆႈ။ ၵမ်းမၼ်းႁိူဝ်ႉမႃးၵေႃႈ မၼ်းတေၶိုၼ်းၵႂႃႇၼင်ႇၵဝ်ႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇၼႃႇ။ မႃးၼင်ႈတြႃးၼႆႉ မၼ်းၶႂ်ႈၸဵပ်းၶႂ်ႈၵူၼ်ႉၼႆႉ ၶိုၼ်ႈၸိုဝ်ႈၵေႃႈ ပေႃးတူၺ်းယၢင်ႇတီႈၵေႃႈ ႁၢႆ ႁၢႆ ႁၢႆၵႂႃႇ။ မၼ်းဢမ်ႇၸႂ်ႈဝႃႈ တေၵူၼ်ႉတေၸဵပ်းဝႆႉ တင်းဝၼ်းတင်းၶိုၼ်းၵေႃႈ ဢမ်ႇၸႂ်ႈ။ ႁိုဝ်ႁဝ်းမေႃႁႃဝၢင်းဝူၼ်ႉၸိူင်ႉၼႆ။ ပေႃးႁူႉထိုင်လွင်ႈတၢင်းဢၼ်ၸိူင်ႉၼႆယဝ်ႉၼႆၵေႃႈ ဢေႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ တင်းမူတ်းတင်းသဵင်ႈ မၼ်းပဵၼ်တူဝ်ႁဝ်း ၸႂ်ႁဝ်း ပဵၼ်ဝေႇတၼႃႇၶွင်ႁဝ်း ပဵၼ်ၶၼ်ႇထႃႇၶွင်ႁဝ်း။ ၵူၺ်းၵႃႈ ႁဝ်းႁၵ်ႉမၼ်းၵႃႈႁိုဝ်ၵေႃႈ မၼ်းသမ်ႉဢမ်ႇႁၵ်ႉႁဝ်း မၼ်းသမ်ႉၼီၸၢၵ်ႈႁဝ်း ယႃႉၵဝ်းႁဝ်းယူႇ ၼင်ႇႁိုဝ်လႄႈ ႁဝ်းပေႃးတေယူႇလႆႈသဝ်းလႆႈ ၼင်ႇႁိုဝ်လႄႈ ႁဝ်းပေႃးတေယူႇၽိုတ်ႇယၢပ်ႇၽိုတ်ႇၼၼ်ႉ ၼင်ႇႁိုဝ်ႁဝ်းပေႃးတေတုၵ်ႉၶ ၼင်ႇႁိုဝ်ႁဝ်းပေႃးတေမီးလွင်ႈတၢင်းၶၢၼ်ၸႂ်ၼႆႉ မၼ်းႁဵတ်းၵူႈၸိူဝ်ႉၵူႈလွင်ႈ။ ၼႆႉ ၽႆးၼႂ်းတူဝ်ၼႆႉ လီၵူဝ်လိူဝ်သေၽႆးတၢင်းၼွၵ်ႈ။ ဢၼ်ၼႆႉ မၼ်းပဵၼ်ၺၢၼ်ႇသူႇၼႂ်းတူဝ်ၼႃႇ ၼႆႉ တီႈမၼ်းၼိၸ်ႉၸႃႇႁဝ်းတီႈၼႆႈ။ ပေႃးႁဝ်းမေႃပွႆႇမေႃၽႃႈမေႃဝၢင်းမၼ်းၼႆႉ မၼ်းၵေႃႈတေၵဝ်းႁဝ်းတီႈၼႆႈ။ ႁဝ်းႁၵ်ႉမၼ်းၵႃႈႁိုဝ်ၵေႃႈ သမ်ႉၶိုၼ်းၸဵပ်းၶႃႈၼၼ်ႉ။ ၵမ်းၼႆႉ ပေႃးႁဝ်းဢမ်ႇႁၵ်ႉမၼ်းယဝ်ႉၼႆ ႁဝ်းမေႃၸုၼ်ႉမေႃၽႃႈမေႃဝၢင်းမၼ်းယဝ်ႉၼႆၵေႃႈ ပေႃးႁဝ်းဢမ်ႇသူၼ်ၸႂ်မၼ်းယဝ်ႉၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉၼႆ မၼ်းၼိၸ်ႉၸႃႇႁဝ်းယဝ်ႉဢႃႈ။ မၼ်းမႃးလွၵ်းလၢႆလၢႆၼႆၵေႃႈ ႁဝ်းဢမ်ႇၸွမ်းမၼ်းယဝ်ႉၼႆ ၵမ်းလိုၼ်းသုတ်းမႃးၼႆၵေႃႈ ထိုင်တီႈမၼ်းၵွႆပႅတ်ႈ ဢၼ်မဵဝ်းဢမ်ႇႁၵ်ႉၼၼ်ႉ မဵဝ်းဢၼ်တီႈမၼ်းပဵၼ်ၸႂ်ႁဝ်းၼၼ်ႉ မၼ်းတေၵွႆပႅတ်ႈ။ ပေႃးဝႃႈမၼ်းၵွႆလူႉပႅတ်ႈယဝ်ႉၼႆ မၼ်းၸင်ႇတေၶိုၼ်ႈၵႂႃႇတီႈပဵၼ်ၼိၸ်ႉၸႃႉၼႆၼႃႇ။ ပေႃးဢၼိၸ်ႉၸႃႉသုတ်းယဝ်ႉၵေႃႈ ပဵၼ်ၼိၸ်ႉၸႃႉ၊ ပေႃးတုၵ်ႉၶသုတ်းယဝ်ႉၼႆၵေႃႈ ပဵၼ်သၼ်ႇတိသုၶ၊ ပေႃးဢတ်ႉတတုၵ်ႉပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ပဵၼ်ဢမတ။ ၼႆႉ မၼ်းတေယၢမ်ႈၸူးၶဝ်ႈၵႂႃႇတီႈပဵၼ်ၼိၸ်ႉၸ သုၶ ဢမတ။ ဢၼ်ၼႆႉ ၵမ်းလိုၼ်းသုတ်းမႃး ၼႂ်းပၢႆပၢႆမၼ်းမႃး ၵမ်းပေႃးဢမ်ႇၸႂ်ႈၼႆ ႁမ်ႉဝႃႈ ဢဝ် ပေႃးပဵၼ်ၼၼ် ပေႃးႁဝ်းၸုၼ်ႉ ႁဝ်းၽႃႈ ႁဝ်းဝၢင်းၼႆ ႁဝ်းသမ်ႉတေပိုင်ႈသင်လႃႇ၊ ႁဝ်းသမ်ႉတေၵႂႃႇႁွတ်ႈမိူင်းလႂ်လႃႇ၊ ၽႂ်သမ်ႉတေဢဝ်ႁဝ်းၵႂႃႇတီႈလႂ်လႃႇ၊ တေၵႂႃႇပိုင်ႈၽႂ်လႃႇ။ ပေႃးၼၼ် ပိုင်ႈဢၼ်လႂ်ၵေႃႈ သမ်ႉဝႃႈဢမ်ႇၸႂ်ႈ၊ ပိုင်ႈဢၼ်လႂ်ၵေႃႈ သမ်ႉဝႃႈပဵၼ်ဢၼ်ပိူၼ်ႈၸင်းႁဝ်းဝႆႉယူႇသေႇသေႇ။ ၼႆႉ တီႈတီႈတူဝ်ႁဝ်းၸႂ်ႁဝ်းၼႆႉ ႁဝ်းပိုင်ႈယူႇ သမ်ႉဝႃႈပိူၼ်ႈၸင်းႁဝ်း ပိူၼ်ႈယႃႉၵဝ်းၼႆႉ ႁဝ်းသမ်ႉတေပိုင်ႈသင်လႃႇ ပေႃးဢမ်ႇပိုင်ႈတူဝ်ပိုင်ႈၸႂ်ၼႆႉ။ လႄႈ ပေႃးမီးၶေႃႈထၢမ်ၸိူင်ႉၼၼ်ၼႆႉ ဢၼ်တီႈပိုင်ႈမႃးၼႆႉ မၼ်းမႅၼ်ႈယူႇၼႆႉ ပေႃးႁဵတ်းၵၢၼ်ၵႂႃႇၵေႃႈ ၶွင်ဝႃႈ ၵူႈၸိူဝ်ႉၵူႈလွင်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်းၼေႃႈ။ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်း ဝႃႈမၼ်းပဵၼ်တုၵ်ႉၶ၊ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ။ ႁဝ်းသမ်ႉႁိုင်မၼ်ႈၵိုမ်း ႁဝ်းသမ်ႉႁိုင်ပဵၼ်သုၶ ႁဝ်းသမ်ႉႁိုင်မၼ်းပဵၼ်ဢတ်ႉတ ႁဝ်းသမ်ႉယိုတ်းယပ်းၵပ်းမၼ်ႈဝႆႉယူႇ လႅၵ်ႇၵႂႃႇၸၽေႃးၵူႈၽၢႆႇၵူႈဝၢၼ်ႈၵူႈမိူင်းၵူႈတီႈၵူႈတၢင်းယူႇ။ မၼ်းၵေႃႈသမ်ႉတုၵ်ႉၶတင်းၼၼ်ႉ။ တီႈၵႂႃႇပႅၵ်ႇႁဵတ်းသင်လႃႇ မၼ်းၼၵ်းၵေႃႈပွႆႇ မၼ်းၼၵ်းၼႃႇၵေႃႈဝၢင်း မၼ်းၸင်ႇတေဝဝ်၊ မၼ်းၼမ်ၼႃႇၵေႃႈဢဝ်ဢွၵ်ႇ မၼ်းၸင်ႇတေသႃႇ။ ၼၼ်ႉလႄႈ လၢႆးမၼ်း ၵေႃႈမိူၼ်ၼၼ်ၼႆႉ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းတူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ထဵင်ထဵင်ၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတသၽေႃးၼႆၼႆ။ သႃႇထု သႃႇထု သႃႇထု။